ၼႃႈ ၼႃႈႁၢင်ႈလီ ၸွႆႈထႅမ်ႁဝ်းဢိတ်းၼိုင်ႈလႄႈၼႃႈ။ ဢၼ်ၶႃႈ။ ပဵၼ်လွင်ႈတၢင်းၸိူင်ႉၼင်ႇႁိုဝ်မႃးလႃႇ ဢသၢၵ်ႈဝႃႈလူး။ ဢေႃႈ ပေႃးဝႃႈၵႂႃႇၼႃႈတၢင်းတႂ်ႈၼႆႉ တေႁွတ်ႈထိုင်တီႈၼႃႈသိုၵ်းၶဝ်၊ ပေႃးဝႃႈဝိၼ်ၵႂႃႇၼႆတႄႉ မၼ်းၶႅၼ်းတေၸူပ်းၽႅဝ်ၶႃႈယဝ်ႉ ၸဝ်ႈႁဝ်းၶႃႈ။ ပေႃးဝႃႈႁဝ်းဝိၼ်ၵႂႃႇ ၵူၼ်းသမ်ႉတေႁၼ်ႁဝ်း ႁဝ်းတေထူပ်းၽေး၊ ပေႃးဝႃႈႁဝ်းၵႂႃႇၼႂ်းထိူၼ်ႇၼႂ်းၶိူဝ်းၸိူင်ႉၼႆ တေလွတ်ႈၽေး၊ ႁဝ်းလူဝ်ႇလႆႈပႆၵႂႃႇၼႂ်းထိူၼ်ႇၵူၺ်းယဝ်ႉ။ ႁိူၺ်း လႆႈပဵၼ်ငဝ်းသင်ၼႆႉ မႃး ဢွၼ်ၵၼ်ပႆ။ เทพศิลป์ เทพศิลป์ อินทรจักร อาจหาญแกร่งกล้าดั่งเจ้าพยัคฆ์ เทพศิลป์ อินทรจักร สองชาติสมุทรจากแดนสวรรค์ ၽီယၵ်ႉဢွၼ်ႇ မၼ်းမႃးသင်တီႈၼႆႈလႃႇၼႆႉ။ ၶႃႈၵေႃႈဢမ်ႇႁူႉၼင်ႇၵဝ်ႇၶႃႈ ၸဝ်ႈပီႈ။ သူမႃးသင်တီႈၼႆႈ။ ႁဝ်းမီးၶၢဝ်ႇလီ တေမႃးလၢတ်ႈၼႄသူ။ ၸဝ်ႈပီႈၶႃႈ ယႃႇပေၶူမ်ႈယုမ်ႇမၼ်းၸိူင်ႉၼႆ၊ မၼ်းၼႆႉၶီႈတႅတ်ႈလႅၼ်။ ယႃႇပေသုၵ်ႉယုင်ႈ။ ၶၢဝ်ႇလီၵပ်းဢွၼ်တၢင်းသုတ်းၼႆႉ ႁဝ်းဢဝ်ၵႂၢင်းသႅင်သူႇရိယႃႉၼၼ်ႉ ၵႂႃႇသူင်ႇပၼ်ၼၢင်းဢသႃႇဝတီႇ ၶႅမ်ႉလႅပ်ႈယဝ်ႉ။ ၶၢဝ်ႇလီၶေႃႈသွင် ႁဝ်းတေၸႂ်ႉၼႃႈႁၢင်ႈလီၼႆႉ ဢဝ်မၼ်းၼၢင်းမႃးပၼ်သူ။ ၵူၺ်းၵႃႈဝႃႈ တေလႆႈမီးၶေႃႈလႅၵ်ႈလၢႆႈၵၼ်၊ သူလူဝ်ႇလႆႈဢွၵ်ႇၵႂႃႇတီႈၼႆႈ ႁႂ်ႈမၼ်းပူၼ်ႉၼၼ်ႉယဝ်ႉ။ ယႃႇပေယုမ်ႇမၼ်းၶႃႈ ၸဝ်ႈပီႈ။ မိူဝ်ႈပွၵ်ႈဢွၼ်တၢင်းၼႆႉ ၶဝ်ဢဝ်ၸဝ်ႈပီႈၼၢင်းမႃးသူင်ႇၼႆၵေႃႈ ပဵၼ်ၼၢင်းသိူဝ်ယိင်းၼၼ်ႉၵေႃႈ ပွမ်တူဝ်မႃးၵူၺ်း။ ပွၵ်ႈဢွၼ်တၢင်းၼႆႉ ႁဝ်းဢမ်ႇၵပ်းၵၢႆႇၼႃႈ၊ ပွၵ်ႈၼႆႉတႄႉ ႁဝ်းလၢတ်ႈလႆႈယူႇ။ ၶမ်ႈၶိုၼ်းၼႆႉ ႁဝ်းတေႁႂ်ႈၼၢင်းႁၢင်ႈလီဢဝ်မႃးပၼ်သူၵူၺ်းၼႃႈ။ ၽီယၵ်ႉဢွၼ်ႇလၢတ်ႈမႃးၼႆႉၵေႃႈ လီလႆႈယုမ်ႇၵူၺ်းၶႃႈ ၸဝ်ႈၸၢႆး။ ၶႃႈဝႃႈတႄႉ လူဝ်ႇလႆႈယုမ်ႇမၼ်းတူၺ်းထႅင်ႈပွၵ်ႈၼိုင်ႈၶႃႈဢေႃႈ ၸဝ်ႈၸၢႆးႁဝ်း။ ၶႃႈၵေႃႈႁၼ်ထိုင်ၸိူင်ႉၼၼ်ၶႃႈ ၸဝ်ႈၸၢႆးႁဝ်း။ ၵူၺ်းၵႃႈဝႃႈ ယုမ်ႇၵူႈၸိူဝ်ႉၵူႈလွင်ႈတႄႉဢမ်ႇလႆႈ။ ပေႃးၸိူင်ႉၼၼ် ဢဝ်ၵၢင်ၸႂ်သူဝႃႈ ပွႆႇႁႂ်ႈသူၶေႉၶဵင်ႇၵၼ်တၢႆၽၢႆႇလဵဝ်ၵေႃႈလီယူႇယဝ်ႉ။ သူတေၵႂႃႇလႂ်။ ပေႃးဝႃႈသူဢမ်ႇယုမ်ႇႁဝ်းၼႆၵေႃႈ ႁဝ်းတေပွၵ်ႈမိူဝ်းၶိုၼ်း။ သူၼႆႉ ၸႂ်လမ်ငၢႆႈမိူၼ်ၽူႈယိင်းတႄႉၼၼ်ႉယဝ်ႉ။ ထိုင်ဝႃႈ ပေႃႈသူၼႆႉ ၵတ်ႉၶႅၼ်ႇၼႃႇၼႆလႃႇ လဵင်ႉလုၵ်ႈမႃး ပဵၼ်ၽူႈၸၢႆးသေ ယိၼ်းပဵၼ်တႂ်ႈၽူႈယိင်း။ ယႃႇပေဝႃႈၸဝ်ႈပေႃႈႁဝ်းၸိူင်ႉၼႆၼႃႇ။ ဢမ်ႇၸႂ်ႈတႄႉၼႄႇ။ ၵေႃႈၸႂ်ႈယူႇ။ ၸဝ်ႈပေႃႈႁဝ်းၼႆႉ မီးတၢင်းၵတ်ႉၶႅၼ်ႇ လဵင်ႉလူလုၵ်ႈမၼ်းႁႂ်ႈပဵၼ်ၽူႈယိင်း ယဝ်ႉၵေႃႈ ႁဵတ်းႁႂ်ႈၽူႈၸၢႆးၵေႃႉၼိုင်ႈ လၵ်ႉလွမ်ႁၵ်ႉ။ သူၶႂ်ႈဝႃႈၽႂ်။ သမ်ႉပဵၼ်ၽႂ်လႃႇ ဢၼ်ၸွမ်းၽၢႆႇလင်ႁဝ်းယူႇၵူႈၶၢဝ်းယၢမ်း၊ ပေႃးဝႃႈထူပ်းႁၼ်ႁဝ်းမိူဝ်ႈလႂ်ၵေႃႈ ၸႂ်တိုၼ်ႇတဵၼ်ႈမိူဝ်ႈၼၼ်ႉ။ ၵၢမ်ႇလီၵွၼ်ႇလႃႈ ႁဝ်းဢမ်ႇမီးၸႂ်ၽူႈၸၢႆး ယဝ်ႉၵေႃႈပဵၼ်ၽီယၵ်ႉ။ သူသင်ႇၽိတ်းယဝ်ႉ။ ဢၼ်ႁဝ်းမႃးၸူးသူမိူဝ်ႈလဵဝ်ၼႆႉၵေႃႈ ႁဝ်းႁႂ်ႈသူၵႂႃႇၽွမ်ႉၸႂ်ၵၼ်တင်းပီႈၸၢႆးႁဝ်း။ လွင်ႈၽူႈယိင်းဢၼ်ဝႃႈၼၼ်ႉတႄႉ ၼႂ်းမိူင်းၵူၼ်းႁဝ်း ၼၢင်းယိင်းႁၢင်ႈလီမီးတင်းၼမ်ၼၼ်ႉယဝ်ႉ။ ဢမ်ႇၸပ်းလူဝ်ႇမႃးႁၵ်ႉၼၢင်းယိင်းၽီယၵ်ႉၸိူင်ႉၼင်ႇသူၼႆႉၵေႃႈလႆႈယူႇၵူၺ်း။ ၵူၺ်းၵႃႈဝႃႈ ႁဝ်းယုမ်ႇသူထႅင်ႈပွၵ်ႈၼိုင်ႈ၊ ႁဝ်းတေပႂ်ႉဝႆႉသူတီႈၼႆႈ။ သူတေလႆႈႁၼ်ယူႇၵူၺ်း၊ ၽီယၵ်ႉႁဝ်းၼႆႉၵေႃႈ မီးသဵတ်ႈၸႃႇယူႇၵူၺ်းၼင်ႇၵဝ်ႇ။ ႁဝ်းတေၵႂႃႇၵွၼ်ႇၼႃႈ။ ထၢမ်တူဝ်ဢိတ်းၼိုင်ႈ။ တီႈဝႃႈတႄႉ ယၵ်ႉဢွၼ်ႇတူဝ်ၼၼ်ႉၵေႃႈ ပဵၼ်ၵူၼ်းလီယူႇၵူၺ်း။ ၸဝ်ႈပီႈတူၺ်းၼႃႈတႃမၼ်းၼႆၵေႃႈ ထုၵ်ႇတႃၸဝ်ႈပီႈၸိုဝ်ႈၵေႃႈ ဢမ်ႇႁူႉယဝ်ႉၼႃႇ။ ၸဝ်ႈပီႈယႃႇပေယုမ်ႇမၼ်းၼႃႇ ပူၼ်ႉတီႈ။ ၽီယၵ်ႉတူဝ်ၼႆႉ မၼ်းမေႃပႅတ်ႉလႅၼ်ၶႃႈဢေႃႈ။ ၵူၺ်းၵႃႈဝႃႈ တူၺ်းၼႃႈတႃမၼ်း မိူၼ်ၼၢင်းယိင်း၊ ပေႃးဝႃႈမၼ်းပဵၼ်ၼၢင်းယိင်းတႄႉလူး ၼွင်ႉတေဝူၼ်ႉၸိူင်ႉၼင်ႇႁိုဝ်လႃႇ။ မၼ်းဢမ်ႇပဵၼ်လႆႈယူႇယဝ်ႉၶႃႈ။ ၸဝ်ႈပီႈၵေႃႈ ထၢမ်တူၺ်းၵၢင်ၸႂ်ၼွင်ႉ ၸိူင်ႉၼႆၵူၺ်းၼင်ႇၵဝ်ႇ။ သင်ၸိူဝ်ႉဝႃႈ မၼ်းပဵၼ်ၼၢင်းယိင်းတႄႉလူး ၼွင်ႉတေဝႃႈၸိူင်ႉႁိုဝ်။ မၼ်းပဵၼ်လုၵ်ႈၽီယၵ်ႉ ပဵၼ်လုၵ်ႈၸဝ်ႈၸၢႆးၾႃႉသီႇရိ။ ႁဝ်းပဵၼ်ၽူႈၶဵၼ်ၵၼ် ဢမ်ႇၸႂ်ႈႁႃႉ။ ၸဝ်ႈပီႈဝႃႈတႄႉ မၼ်းပဵၼ်ယၵ်ႉသေတႃႉၵေႃႈ တူၺ်းမၼ်းၼႆႉ လႅပ်ႈမီးၼမ်ႉၸႂ်လီယူႇၼႃႇ။ ႁႂ်ႈၸဝ်ႈယိင်းႁဝ်း ပွၵ်ႈမႃးၶိုၼ်းယဝ်ႉ၊ ၶႅၼ်းၸႂ်ၵႂႃႇဢိတ်းၼိုင်ႈ။ ယိၼ်းၸူမ်းယဝ်ႉၼႃႇ ၼႃႈႁၢင်ႈလီ။ မိူဝ်ႈႁဝ်းဢွၵ်ႇၵႂႃႇၼႆႉ ၸွင်ႇမီးၽႂ်မႃးႁႃႁဝ်းႁိုဝ်။ ၵေႃႈမီးပီႈလဵင်ႉၸဝ်ႈယိင်းႁဝ်းသွင်ၵေႃႉၼၼ်ႉၶႃႈဢေႃႈ။ ၶဝ်မႃးပႂ်ႉယူႇတီႈၽၵ်းတူၼၼ်ႉ၊ ၶႃႈၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်၊ လႆႈပွမ်တူဝ်ၸဝ်ႈယိင်းႁဝ်းၶႂၢင်းပၼ်ဢိတ်းၼိုင်ႈ၊ ၶႃႈၵေႃႈလႆႈႁၢမ်ႈၸီႉၶဝ်ဝႆႉၶႃႈဢေႃႈ။ ဢမ်ႇပဵၼ်သင်ၼႃႇ၊ ၶဝ်ပွႆႇဝၢင်းၶႂၢင်းပၼ်ယူႇၵူၺ်း။ ၸွင်ႇမီးၽႂ်ထၢင်ႇပိူင်ႈသင်ၼႆႁႃႉ။ ၵေႃႈဢမ်ႇမီးၼင်ႇၵဝ်ႇၶႃႈ။ ၵူၺ်းၵႃႈဝႃႈ ပေႃးၸဝ်ႈၵဝ်ႇၸဝ်ႈယိင်းၶဝ်ႁူႉလွင်ႈဢၼ်ၼႆႉၼႆတႄႉ ၶႃႈဝႃႈတႄႉ ၸဝ်ႈယိင်းႁဝ်းၼႆႉၵေႃႈ ၵၢၼ်ႁၢႆႉတႄႉယဝ်ႉ။ ႁဝ်းတေၸၢင်ႈႁဵတ်းၸိူင်ႉႁိုဝ်လႃႇ ၼႃႈႁၢင်ႈလီ။ ယွၼ်ႉပိူဝ်ႈဝႃႈ ႁဝ်းဢမ်ႇၶႂ်ႈႁႂ်ႈပဵၼ်သိုၵ်းပဵၼ်သိူဝ်တေႃႇၵၼ်၊ ဢမ်ႇၶႂ်ႈႁႂ်ႈၵူၼ်းၼႆႉတၢႆၵႂႃႇတင်းၼမ် ၸိူင်ႉၼင်ႇၼႆဢေႃႈ။ ဢူၺ်း ၸဝ်ႈယိင်း။ ၸဝ်ႈၸၢႆးသၢႆလၢဝ်ၼႆႉ ပေႃးဝူၼ်ႉၵႂၢင်ႈၶၼ်ၸႂ် ၼႂ်းၶေႃးၸွမ်းတူဝ်ၼူၼ်း ၶျေႃးလဵၼ်ႈၼၢင်းၾႆး ၸႅင်ႈမူႇယူႇ ၵူႈၶိုၼ်းၶမ်ႈလေႃးၼႃႇ။ လႄႈၵေႃႈ တူဝ်ႁၢင်ႈမၼ်းၼႆႉ တေသမ်ႉပဵၼ်ၽူႈၸၢႆးႁႃႉ ဢမ်ႇၼၼ်ၵေႃႈ ပဵၼ်ႁၢင်ႈတူဝ်လဵၵ်ႉ ယိင်းၼုမ်ႇၵေႃႈလႃႈ။ ၸဝ်ႈၸင်ႇတေဝူၼ်ႉၵႂၢင်ႈ ၶွပ်ႈၶိုၼ်း မိူဝ်ႈတူဝ်ၸဝ်ႈႁဝ်း လႆႈယိပ်းတိူဝ်းၼိူဝ်ႉ ၸိူဝ်ႉတူဝ်ၸဝ်ႈယၵ်ႉဢွၼ်ႇ ၼိူဝ်ႉတူဝ်ႁၢင်ႈၶိင်းၵေႃႈဢွၼ်ႇဢွၼ်ႇ ပေႃးတၼ်းမိူၼ်ယိူင်ႈၼၢင်းႁၢင်ႈလဝ်ႈၼုမ်ႇ ၸႂ်ၸဝ်ႈလွၼ်ယုင်ႈၼုင်ႈမဝ်း သဝ်းတီႈလႂ်ၵေႃႈ တူဝ်လႄႈၸႂ်ၸဝ်ႈႁဝ်းၵေႃႈ ႁူတေႃႇသိူဝ်းၵျေႃႇ တၢင်းဝၢင်းမၼ်ႈၸႂ် ႁႂ်ႈလႆႈမီးတီႈတၢင်းမူၼ်ႈ ဝၼ်းၼႆႉတႄႉလႃႈ။ ႁဝ်းၶႂ်ႈၼွၼ်းယဝ်ႉ၊ သူတင်းသွင် ဢွၵ်ႇၵႂႃႇၼွၼ်းတၢင်းၼွၵ်ႈပုၼ်ႉၵွၼ်ႇလႄႈၼႃႈ။ ပေႃးၸိူင်ႉၼၼ် ၶႃႈတေႁူမ်ႇၽႃႈပၼ်။ ဢမ်ႇလူဝ်ႇ ဢမ်ႇလူဝ်ႇ၊ ႁဝ်းႁူမ်ႇႁင်းၵူၺ်းလႆႈယူႇၵူၺ်း။ သူတင်းသွင် ၵႂႃႇၼွၼ်းလႆႈယဝ်ႉ။ ဢေႃႈ ပေႃးၸိူင်ႉၼၼ် ၶႃႈတေလႆႈႁွင်ႉၵႂၢမ်းမႄႈလႄႈ ၵွပ်ႈဢိုၼ်ႇလုၵ်ႈဢွၼ်ႇၸိူင်ႉၼႆၵေႃႈ မၼ်းၵေႃႈတေလီထွမ်ႇယူႇၵူၺ်းၼင်ႇၵဝ်ႇ။ ၸဝ်ႈယိင်းႁဝ်း တေၶႂ်ႈထွမ်ႇၵႂၢမ်းဢီႈသင်ၶႃႈလႃႇ၊ ၸွင်ႇတေလီၶႃႈႁိုဝ်။ ႁိူၺ်း လီၸၢၼ်ႈ။ ပေႃးၸိူင်ႉၼၼ် ထွမ်ႇၵႂၢမ်းမိူဝ်ႈၵွၼ်ႇ ဢမ်ႇလီၶႃႈႁႃႉ ၸဝ်ႈယိင်း။ ႁိူၺ်း ၵႂၢမ်းဢၼ်ၼၼ်ႉ ၸၢၼ်ႈလီၸၢၼ်ႈယဝ်ႉ။ လီယဝ်ႉၼႃႇ၊ သူတင်းသွင် ၶမ်ႈၶိုၼ်းၼႆႉ ဢွၵ်ႇၵႂႃႇၼွၼ်းတၢင်းၼွၵ်ႈပုၼ်ႉ၊ ၵွပ်ႈဝႃႈ ႁဝ်းၶႂ်ႈၼွၼ်းတႅပ်းတတ်းယဵၼ်ယဵၼ်ၵေႃႉလဵဝ်။ ဢဝ်ႈ ပဵၼ်သင်ဢမ်ႇၵႂႃႇလႃႇ။ ဢမ်ႇၼၼ်ၵေႃႈ သူၶႂ်ႈၼင်ႈယူႇၸိူင်ႉၼႆ တင်းၶိုၼ်းႁႃႉ၊ ၸွင်ႇတေၽွမ်ႉႁိုဝ်။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ။ ၵႂႃႇလႄႈ။ ဢေႃႈၶႃႈ ဢေႃႈၶႃႈ။ ႁိူၺ်း ႁဝ်းဝူၼ်ႉဝႃႈတႄႉ ၸဝ်ႈယိင်းႁဝ်းၼႆႉၵေႃႈ တေဢမ်ႇလပ်းၵႂႃႇလႄႇၼင်ႇၵဝ်ႇယူႇ ၶမ်ႈၶိုၼ်းၼႆႉ။ ၵူၺ်းၵႃႈ ယုမ်ႇၸႂ်ၸဝ်ႈယိင်းႁဝ်း ဢမ်ႇလႆႈၼင်ႇၵဝ်ႇ။ ႁေး ၼႆႉ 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 ၼၢင်းၽိတ်းဢိူၺ်း၊ မႂ်းမႃးႁႃတၢင်ႇတၢင်းၽိတ်းၼိူဝ်ၸဝ်ႈယိင်းႁဝ်းယူႇၸိူင်ႉၼႆ။ မိူဝ်ႈလဵဝ်ၼႆႉ ၸဝ်ႈယိင်းႁဝ်းထုၵ်ႇၺႃးၶင်ဝႆႉ ဢမ်ႇၸႂ်ႈၼႄ ၸွင်ႇတေပၢႆႈဢွၵ်ႇၵႂႃႇလႄႇတၢင်းလႂ်။ ၼၢင်းႁၢင်ႈလီ ႁဝ်းၸႂ်တိုၼ်ႇတဵၼ်ႈတႄႉၼၼ်ႉယဝ်ႉ။ ဢေႃႈၶႃႈ ၶႃႈၼႆႉၵေႃႈ ၸႂ်တိုၼ်ႇတဵၼ်ႈမိူၼ်ၵၼ်ယဝ်ႉ။ ၵွပ်ႈဝႃႈ ပွၵ်ႈၼႆႉ ပဵၼ်တၢင်းၽိတ်းၵမ်းဢွၼ်တၢင်းသုတ်းၸႂ်ႈ။ ႁဝ်းၼႆႉၵေႃႈ ၶတ်းၶႂၢင်ၵႂၢမ်းသင်ႇၸဝ်ႈပေႃႈႁဝ်းၼႆႉ ပဵၼ်ၵမ်းဢွၼ်တၢင်းသုတ်းၼၼ်ႉယဝ်ႉ။ ၶႃႈဝႃႈတႄႉ ပႂ်ႉႁႂ်ႈမၼ်းၶမ်ႈလိူဝ်သေၼႆႉ ထႅင်ႈဢိတ်းၼိုင်ႈၵွၼ်ႇ ၸင်ႇၵွႆႈၶတ်းၶိုင်ၵၢၼ်မၼ်း။ ၵွပ်ႈဝႃႈ မိူဝ်ႈလဵဝ်ၼႆႉ ဢမ်ႇပႆႇၶမ်ႈ။ ၸဝ်ႈပီႈ ၸဝ်ႈပီႈ ၸွမ်းၵႅတ်ႇၶႄပၼ်ၶႃႈသေၵမ်း။ ၸဝ်ႈၼၢင်းႁဝ်းၶႃႈ။ ၸဝ်ႈၼၢင်း ယႃႇပေၵူဝ်သင်ၶႃႈ။ ၸဝ်ႈၼၢင်း မႄႈယႂ်ႇသီႇႁဝ်း သူင်ႇၶႃႈမႃး ႁႂ်ႈမႃးႁွင်ႉၸဝ်ႈၼၢင်းႁဝ်းၼႆၶႃႈဢေႃႈ။ ၼိူဝ်မိုဝ်းၶႃႈၼႆႉလႄႈ။ ၸဝ်ႈၼၢင်းမႄႈႁေႇသီႇလူး ဢႃႇသွမ်ႇၶႃႈ တၢင်းၼႆႉလႄႈ။ เทพศิลป์ อินทรจักร อาจหาญแกร่งกล้า ดั่งเจ้าอินทรจักร อาจหาญแกร่งกล้า ดั่งเจ้าพยัคฆ์ เทพศิลป์ อินทรจักร สองทัศบุตรจาก ၼႃႈႁၢင်ႈလီ ၶဝ်ႈမႃးယူႇၶိုၼ်းတီႈၼႂ်းဢွၼ်ႇၼႆႉလႄႈယဝ်ႉ။ ၸွင်ႇၶႅမ်ႉလႅပ်ႈႁိုဝ်ၵူၼ်းထဝ်ႈ။ ဢေႃႈ ၶႅမ်ႉလႅပ်ႈယူႇၶႃႈ။ ပေႃးဝႃႈၸဝ်ႈၼိူဝ်ႁူဝ်ႁဝ်းႁူႉ တေႁဵတ်းၸိူင်ႉႁိုဝ်ၶႃႈလႃႇၼႆ။ ပေႃးဝႃႈၸဝ်ႈၼိူဝ်ႁူဝ်ႁူႉၼႆၵေႃႈ လူဝ်ႇလႆႈတၢႆၵူၺ်းယဝ်ႉ။ ၼၢင်းဢသႃႇဝတီႇ ႁၢႆၵႂႃႇတီႈလႂ်ယဝ်ႉ။ ပေႃးဝႃႈၵဝ်ၵေႃႉၶဝ်သွင်ၵေႃႉၼႆႉၼႆတႄႉ တေပဵၼ်လွင်ႈသူးယုင်ႈယႂ်ႇယဝ်ႉဢိူဝ်ႈၼႆ။ လဵဝ်ၶဝ်ဝႃႈ ဝႃႈၶႃႈလႄႈ ၸဝ်ႈၼၢင်း။ ၸဝ်ႈၼၢင်းႁဝ်း ဢွၵ်ႇၵႂႃႇတၢင်းၼႆႉသိုဝ်ႈသိုဝ်ႈ ယဝ်ႉၵေႃႈ ၸဝ်ႈၼၢင်းႁဝ်း တေလႆႈႁၼ်တၢင်းဢွၵ်ႇမၼ်းၶႃႈဢေႃႈ။ ဢမ်ႇမီးၽႂ်ပႂ်ႉဝႆႉႁႃႉ။ မီးၶႃႈဢေႃႈ၊ မီးၽီယၵ်ႉတူဝ်ယႂ်ႇယႂ်ႇသွင်တူဝ်။ ၵူၺ်းၵႃႈဝႃႈ ၶမ်ႈၶိုၼ်းလပ်းသိင်ႇၸိူင်ႉၼင်ႇၼႆ ၶဝ်ၵေႃႈတေဢမ်ႇၶဝ်ႈၸႂ်ၼင်ႇၵဝ်ႇ။ ၵူၼ်းတူဝ်လဵၵ်ႉလဵၵ်ႉၸိူင်ႉၼင်ႇၸဝ်ႈၼၢင်းႁဝ်း ၸဝ်ႈၼၢင်းႁဝ်းၵႂႃႇသိုဝ်ႈသိုဝ်ႈ တေလႆႈႁၼ်တၢၼ်ႇၼၼ်ႉ ယဝ်ႉၵေႃႈတေလႆႈႁၼ်တၢင်းဢွၵ်ႇတီႈၼၼ်ႈၶႃႈဢေႃႈ။ ၸဝ်ႈၼၢင်းႁဝ်း ၼႄၵႂႃႇႁဵတ်းၸိူင်ႉၶႃႈလႄႈ။ ႁဝ်းယိၼ်းၸူမ်းသူတႄႉယဝ်ႉၼႃႇ။ ယဝ်ႉၵေႃႈ လၢတ်ႈၼႄၸဝ်ႈၼၢင်းမႄႈႁေႇသီႇသူသေ ႁဝ်းယိၼ်းၸူမ်း ႁဝ်းဢမ်ႇမီးဝၼ်းလိုမ်း မုၼ်ၵုၼ်ႇဢၼ်မၼ်းၸွႆႈထႅမ်ႁဝ်းဝႆႉၼႆႉ ဢေႃႈၶႃႈ။ တၢႆလႃႈ။ ၶႂ်ႈသင်မေႃသမ်ႉ ၵႂႃႇႁဵတ်းသင်ၼႃႇ တီႈၼၼ်ႈၼၼ်ႉ။ ၶႃႈၵေႃႈဢမ်ႇႁူႉၼင်ႇၵဝ်ႇၶႃႈ။ ဢၼ်ၶႃႈႁူႉၼႆႉ ႁဝ်းၶႃႈတေလႆႈတၢႆတႄႉတႄႉယဝ်ႉ။ ဢေႃႈ ၸဝ်ႈၼၢင်းမႄႈႁေႇသီႇၶႃႈ၊ ပေႃးဝႃႈၸဝ်ႈၼိူဝ်ႁူဝ်ႁူႉၼႆတႄႉ တေၺွပ်းၸဝ်ႈၼၢင်းမႄႈႁေႇသီႇႁဝ်းၵိၼ်ၶႃႈ။ သူၼႆႉယွင်ႇတႄႉၼၼ်ႉယဝ်ႉ။ ပေႃးဝႃႈႁဝ်းဢမ်ႇၸႃႉၶႅၼ်ႇ ႁဝ်းတေႁဵတ်းၸိူင်ႉႁိုဝ်မႃး ပဵၼ်မေးၽီလူးလႆႈလႃႇ။ သူဢမ်ႇမူၼ်ႈတူၺ်းလႃႇ။ ႁဝ်းၼႆႉပဵၼ်ၵူၼ်းတူဝ်လဵၵ်ႉလဵၵ်ႉဢွၼ်ႇၸိူင်ႉၼႆၵူၺ်း၊ ႁဵတ်းၸိူင်ႉႁိုဝ်လႄႈ ႁဝ်းလႆႈမႃးပဵၼ်မေးၽီလူးဢၼ်ဝႃႈၼၼ်ႉ။ ဢေႃႈ ၸႂ်ႈၶႃႈဢေႃႈ။ မိူၼ်ၼင်ႇပိူၼ်ႈလၢတ်ႈဝႃႈ တၢင်းၵျႃႉၶႅၼ်ႇတေႃႇတၢင်းၵျႃႉၶႅၼ်ႇ ၶႄႉၶဵင်ႇၵၼ်ၼၼ်ႉၶႃႈၼႃႇ။ ဢေႃႈ ၸႂ်ႈၶႃႈဢေႃႈ၊ တေပဵၼ်တၢင်းၵျႃႉၶႅၼ်ႇတေႃႇတၢင်းၵျႃႉၶႅၼ်ႇၼၼ်ႉယဝ်ႉ။ ၵူၼ်းတူဝ်လဵၵ်ႉလဵၵ်ႉဢွၼ်ႇၸိူင်ႉၼႆၼႆႉ တေႁဵတ်းၸိူင်ႉႁိုဝ်မႃးယူႇတီႈၼႂ်းမိူင်းၽီလူးလူင်ၼႆႉလႆႈၶႃႈလႃႇ။ ၽႂ်ၼႆၵေႃႈ တေဢမ်ႇႁဵတ်းပဵၼ်လႆႈ။ ၸႂ်ႈသင်မေႃ။ ဢသႃႇဝတီႇ သူႁဵတ်းၸိူင်ႉႁိုဝ်ဢွၵ်ႇမႃးတီႈၼႆႈ။ ႁဝ်း ႁႃး။ ပဵၼ်ၽႂ်ၵေႃႈ မေႃယူႇမၼ်းၸိူဝ်း။ ၶဝ်ႁၼ်ႁဝ်းၵႂႃႇယဝ်ႉ။ မႃးတၢင်းၼႆႉလႄႈၼႃႈ။ လၢတ်ႈၸႂ်ႉသင်မေႃ ဢမ်ႇပဵၼ်သင်ၼႃႇ ႁဝ်းတေၵေႃႈၶတ်းၶိုင်။ ၽူႈယဝ်ႉ ဢမ်ႇၸႂ်ႈၼႄႇ ႁဝ်းပဵၼ်ၽႂ်။ ဢေႃႈ ၸဝ်ႈယိင်းႁဝ်းၶႃႈ ၸဝ်ႈယိင်းႁဝ်းတေၵႂႃႇတၢင်းလႂ်ၶႃႈလႃႇ။ မၼ်းဢမ်ႇၸႂ်ႈလွင်ႈသူ ပၢႆႈပၼ်တၢင်းႁဝ်း။ ဢေႃႈ ၼႆႉပဵၼ်ၶေႃႈၸီႉသင်ႇၸဝ်ႈၼိူဝ်ႁူဝ်ႁဝ်း ႁဝ်းၶႃႈမီးပုၼ်ႈၽွၼ်းတႃႇတေပႂ်ႉတီႈၼႆႈ ၽႂ်ၵေႃႈတေဢွၵ်ႇၵႂႃႇဢမ်ႇလႆႈၶႃႈ။ ပႃးတၢင်းႁဝ်းၵွၼ်ႇမၼ်းၼႄႇ။ ၸႂ်ႈၶႃႈဢေႃႈ ၸဝ်ႈယိင်း။ ႁဝ်းၶႃႈလႆႈမီးၼႃႈတီႈပုၼ်ႈၽွၼ်း ၶႅၼ်းတေႃႈ ၸဝ်ႈယိင်းႁဝ်း ဢီးလူသေၵမ်းၶႃႈ ယႃႇပေပၼ်တၢင်း။ သူၼႆႉ လၢတ်ႈလီလီ ဢမ်ႇလႆႈလူး။ ၼၢင်းႁၢင်ႈလီ ၶဝ်ၶိုင်ၵၢၼ်ၶဝ်ၸိူဝ်းၼႆႉလႄႈ ႁဝ်းတေဢွၼ်ၼၢင်းဢသႃႇဝတီႇပၢႆႈ။ တင်ႈၸႂ်ၶႃႈလႃႈ ၸဝ်ႈယိင်း၊ ၶႃႈတေၵေႃႈဢဝ်ပုၼ်ႈၽွၼ်းမၼ်းၵူၺ်း ၽီယၵ်ႉၵေႃႈၶႂ်ႈယဝ်ႉ။ ႁဝ်းဢွၼ်ၵၼ်ၵႂႃႇ။ ၶိုၵ်ႉၵမ်းလဵဝ်ၼႃႇ သွႆးသႅင်မေႃး။ ၸဝ်ႈပေႃႈ။ တေႁႂ်ႈၸဝ်ႈပေႃႈပွင်ႇၸႂ်ၸိူင်ႉၼင်ႇႁိုဝ်လႃႇ သွႆးသႅင်မေႃး။ လုၵ်ႈၸႂ်ၶၢတ်ႈယူႇၶႃႈ၊ လုၵ်ႈၸၢင်ႈၸွႆႈတေၸွႆႈထႅမ်ၼၢင်းဢသႃႇဝတီႇ။ ၵူၺ်းၵႃႈ မိူဝ်ႈလုၵ်ႈထူပ်းဢသႃႇဝတီႇၼၼ်ႉ မၼ်းတေဢၢၼ်းဢွၵ်ႇပၢႆႈယူႇယဝ်ႉၶႃႈဢေႃႈ။ ၽႂ်ၵေႃႈဢွၼ်ၼွင်ႉဢွၵ်ႇပၢႆႈလႃႇ ၼွင်ႉဢသႃႇဝတီႇ။ อินทรจักร อาจหาญแกร่งกล้าดั่งเจ้าพยัคฆ์ เทพศิลป์ อินทรจักร ၽႂ်ၵေႃႈဢွၼ်ၼွင်ႉဢွၵ်ႇပၢႆႈလႃႇ ၼွင်ႉဢသႃႇဝတီႇ။ ၶႃႈၶၢမ်ႇၵိၼ်ယူႇၶႃႈ၊ သမ်ႉဝႃႈၶႃႈတၢႆၵႂႃႇၵေႃႈ ၶႂ်ႈယဝ်ႉၶႃႈ ဢမ်ႇမီးဝၼ်းတေလၢတ်ႈဢွၵ်ႇလွင်ႈဢၼ်ၼႆႉ။ ဝႃႈႁိုဝ်လႃႇႁႃႉ။ ႁဝ်းဢွၵ်ႇပၢႆႈၵႂႃႇႁင်းၵူၺ်း။ ဢမ်ႇၸႂ်ႈ။ သူၼႆႉပဵၼ်ၼၢင်းၵူၼ်းတူဝ်လဵၵ်ႉလဵၵ်ႉဢွၼ်ႇၸိူင်ႉၼႆ ၵေႃႈသမ်ႉပဵၼ်ၽူႈယိင်းၵေႃႉၼိုင်ႈ။ ယႃႇပေလိုမ်းၼႃႈ၊ ႁဝ်းလႆႈမီးၵႂၢင်ႈသႅင်သူရိယႃႉယူႇ။ သွႆးသႅင်မေႃး မႃးၸွမ်းၸဝ်ႈပေႃႈလႄႈ။ ယႃႇပေႁဵတ်းသင်မၼ်းၼၢင်းၼႃႈ၊ သွႆးသႅင်မေႃးၼႆႉ ဢမ်ႇမီးတၢင်းၽိတ်းသင်။ ဢမ်ႇလႆႈ၊ ၽႂ်မီးတၢင်းၽိတ်းၼႆၵေႃႈ ၽူႈတေလႆႈႁဵတ်းၸွမ်းၼင်ႇပၵ်းပိူင်မိူင်း ၽီႁဝ်းၸိူင်ႉၼင်ႇၼႆယဝ်ႉ။ မၼ်းပဵၼ်ၽႂ်ၵေႃႈယဝ်ႉ ၶႂ်ႈပဵၼ်လုၵ်ႈလၢင်းႁဝ်းၵေႃႈၶႂ်ႈယဝ်ႉ။ သွႆးသႅင်မေႃး ယႃႇပေမႆႈၸႂ်ၸွမ်းတႃႇႁဝ်းၼႃႈ ဢသႃႇဝတီႇ။ ပဵၼ်လုၵ်ႈဝႆႉဢမ်ႇၸႂ်ႈၼႆ ႁဵတ်းႁႂ်ႈၶဝ်သွင်ၵေႃႉၼၼ်ႉလပ်းၸိူင်ႉၼႆ။ ၸႂ်ႈၶႃႈဢေႃႈ။ ၸဝ်ႈပေႃႈယုမ်ႇယဝ်ႉ လုၵ်ႈတေဢွၼ်ဢသႃႇဝတီႇဢွၵ်ႇပၢႆႈၵႂႃႇၸိူင်ႉၼႆ။ ၶေႃႈၼၼ်ႉတႄႉ လုၵ်ႈၵေႃႈဢမ်ႇထဵင်ၶိုၼ်းၼင်ႇၵဝ်ႇၶႃႈ။ လုၵ်ႈႁူႉယူႇဢမ်ႇၸႂ်ႈၼႆ ပေႃးဝႃႈႁၵ်းလင် တေလႆႈၺႃးတၢမ်ႇတၢင်းၽိတ်းၸိူင်ႉႁိုဝ်။ တၢမ်ႇတၢႆၶႃႈဢေႃႈ။ သင်ၸိူဝ်ႉဝႃႈ ၸဝ်ႈပေႃႈဢမ်ႇပၼ်ၶေႃႈမၼ်ႈၵႅၼ်ႇတီႈၼိူဝ်မႄႈသူၼႆတႄႉ သူၵေႃႈတေလႆႈၺႃးတၢမ်ႇၸိူင်ႉၼၼ်။ ၸဝ်ႈပေႃႈပဵၼ်သင်လၢတ်ႈထိုင်ၸိုဝ်ႈမႄႈႁဝ်းယူႇယဝ်ႉၶႃႈ။ ၸဝ်ႈမႄႈႁဝ်းၼႆႉ ဢမ်ႇမီးၵႃႈၶၼ်သင်တွၼ်ႈတႃႇၸဝ်ႈပေႃႈႁဝ်း။ ပႃးတင်းတူဝ်လုၵ်ႈယဝ်ႉ မၼ်းဢမ်ႇမီးလွင်ႈသင်။ ၸဝ်ႈပေႃႈၶႂ်ႈဢဝ်လုၵ်ႈတၢႆၼႆၵေႃႈ ဢဝ်တၢႆလႆႈယူႇၵူၺ်းၼင်ႇၵဝ်ႇၶႃႈ။ ပေႃးဝႃႈတၢင်းတူဝ်ၸဝ်ႈပေႃႈႁဝ်း ဢမ်ႇၶႂ်ႈဢဝ်လုၵ်ႈတၢႆၼႆၵေႃႈ ႁႂ်ႈၵူၼ်းတၢင်ႇၵေႃႉဢဝ်လုၵ်ႈတၢႆၵေႃႈလႆႈယူႇၵူၺ်းၶႃႈ ၸဝ်ႈပေႃႈ။ သွႆးသႅင်မေႃး ဢွၵ်ႇပၢႆႈၵႂႃႇတီႈၼႆႈႁႂ်ႈမၼ်းပူၼ်ႉ။ ယႃႇပေႁႂ်ႈၸဝ်ႈပေႃႈလႆႈႁၼ်ၼႃႈႁၼ်တႃထႅင်ႈၸိူင်ႉၼႆ။ ဢၢႆႈ သွႆးသႅင်မေႃး ၸဝ်ႈလုၵ်ႈဢမ်ႇလီႁဵတ်းၸိူင်ႉၼင်ႇၼႆၼႃႈ။ ဢၢႆႈ ပဵၼ်ၸိူင်ႉႁိုဝ်ၵေႃႈၶႂ်ႈယဝ်ႉ ၶႃႈတႅပ်းတတ်းသဵၼ်ႈၸႂ်တေဢွၵ်ႇၵႂႃႇတီႈၼႆႈ။ ၵွပ်ႈဝႃႈၶႃႈယဵၼ်ၸႂ်ယူႇၸွမ်းၵၼ်တီႈၼႆႈဢမ်ႇလႆႈၶႃႈ။ ထုၵ်ႇတင်းပိူၼ်ႈၸႂ်ႉမေး ထုၵ်ႇတင်းၽူဝ်ၵႂႃႇၶႃႈ။ မႄႈၼွင်ႉ ၼွင်ႉၵေႃႈႁူႉယူႇယဝ်ႉ ၸဝ်ႈပီႈႁၵ်ႉၼွင်ႉၵႃႈႁိုဝ်။ ၸဝ်ႈပီႈႁၵ်ႉၼွင်ႉတၢၼ်ႇတႃႇၵႃႈႁိုဝ်ၼႆၵေႃႈ ၸဝ်ႈပီႈႁၵ်ႉၼွင်ႉၶႃႈၼၼ်ႉ ၼင်ႇၵဝ်ႇဢိူဝ်ႈ။ ဢမ်ႇၸႂ်ႈၶႃႈ။ ပေႃးဝႃႈၸဝ်ႈပီႈႁၵ်ႉၶႃႈတႄႉၼႆတႄႉ ၸဝ်ႈပီႈၵေႃႈတေဢမ်ႇၵႂႃႇမီးၽူႈယိင်းတၢင်ႇၵေႃႉထႅင်ႈ။ မိူဝ်ႈလဵဝ်ၸဝ်ႈပီႈၼႆႉ ဢမ်ႇဝႆႉတၢင်းႁၵ်ႉၼိူဝ်ၶႃႈယဝ်ႉ။ ၼွင်ႉ ၸဝ်ႈပီႈယႃႇပေလၢတ်ႈသင်ယဝ်ႉၶႃႈ။ ပဵၼ်ၸိူင်ႉႁိုဝ်မႃးၶႃႈယဝ်ႉ ၶႃႈတေဢွၵ်ႇၵႂႃႇတီႈၼႆႈႁႂ်ႈမၼ်းပူၼ်ႉ။ ဢၼ်ၶႃႈမႆႈၸႂ်ယူႇၼႆႉ တွၼ်ႈတႃႇလုၵ်ႈၶွႆႈတႅင်မေႃ။ ပေႃးဝႃႈၸဝ်ႈပီႈ တိုၵ်ႉႁၼ်ထိုင်ၶႃႈယူႇၼႆၵေႃႈ ဝႆႉၸႂ်မႅတ်ႉတႃႇၼိူဝ်လုၵ်ႈသေယဝ်ႉ တူၺ်းထိုင်လုၵ်ႈလီလီ။ လုၵ်ႈႁဝ်းမီးတၢင်းၽိတ်းၸိူင်ႉႁိုဝ်ၵေႃႈၶႃႈယဝ်ႉ ၶႅၼ်းတေႃႈၸဝ်ႈပီႈပွႆႇဝၢင်းၶႂၢင်းပၼ်လုၵ်ႈသေၵမ်း။ တၢႆလႃႈ ဢမ်ႇဝူၼ်ႉမႅၼ်ႈသေဢိတ်း ၵုသူဝ်ႇၵၢမ်ႇႁဝ်းတေလီပေႃးထၢၼ်ႇၼႆ။ ၼၢင်းဢသႃႇဝတီႇသမ်ႉဢမ်ႇတၢႆ မိူၼ်ၼင်ႇၼၢင်းယိင်းဢၢၼ်းႁဝ်း သွႆးသႅင်မူဝ်သမ်ႉ ၶၢမ်ႇတၢင်းလႆႈလိုပ်ႈဢွၵ်ႇၵႂႃႇၸိူင်ႉၼႆ။ ဢေႃႈ ၸိူင်ႉၼႆၼႆႉ ပိူၼ်ႈလႆႈဝႃႈ သုမ်းၵၢမ်ႇၵုသူဝ်ႇၼႆၶႃႈဢေႃႈ။ လွင်ႈဢၼ်ၼႆႉတႄႉ ယွၼ်ႉပိူဝ်ႈဝႃႈ ၸဝ်ႈယိင်းသွႆးသႅင်မူဝ်ၼႆႉ မၼ်းငိူဝ်ႈၼႃႇၼၼ်ႉၶႃႈယဝ်ႉ။ မၼ်းပၢႆႈလွတ်ႈဢွၵ်ႇၵႂႃႇတီႈၼႆႈသေတႃႉၵေႃႈ မိူဝ်းၼႃႈမၼ်းတေထူပ်းႁၼ်သင်။ ဢေႃႈ သူသွင်ၵေႃႉၼႆႉၵေႃႈ တွင်းဝႆႉ လွင်ႈဢၼ်ၼႆႉပဵၼ်လွင်ႈသိူင်ႇသိမ်း။ ဢေႃႈ ဢေႃႈၶႃႈ ပွင်ႇၸႂ်ဢေႃႈၶႃႈ။ လွင်ႈၼႆႉတႄႉ သိူင်ႇသိမ်းဝႆႉလီလီၼႃႇ။ သူၵႂႃႇၼွၼ်းလႆႈယဝ်ႉ။ ဢေႃႈၶႃႈ။ ထၢင်ႇတႄႉ တေလႆႈသုမ်းၸႂ်ႉဢၼ်ၼႆႉယဝ်ႉယူဝ်ႉ။ ဢမ်ႇဝူၼ်ႉမႅၼ်ႈသေဢိတ်း ပဵၼ်သင်လႄႈ လွင်ႈတၢင်းမၼ်းပႄႉငၢႆႈၵေႃႈထၢၼ်ႇၼႆႉ။ ၶႃႈၼႆႉ ဢမ်ႇၸႂ်ႈၶႃႈၼႆ ၸဝ်ႈပီႈ ယုမ်ႇတႂ်ႈဢမ်ႇလႆႈ ဢၼ်ဝႃႈၼႆႉ။ ၶႃႈထၢင်ႇတႄႉ မၼ်းတင်ႈၸႂ်ၸၼ်ၶၢဝ်းယၢမ်းသေယဝ်ႉ ႁႂ်ႈႁဝ်းၶႃႈၵႂႃႇထူပ်းၽေးၸိူင်ႉၼႆၵေႃႈ ပဵၼ်လႆႈၶႃႈဢေႃႈ ၸဝ်ႈၸၢႆးၶႃႈ။ မၼ်းၵေႃႈ တေပဵၼ်ၸိူင်ႉၼၼ်ၼင်ႇၵဝ်ႇ။ ႁဝ်းတူၺ်းမၼ်းၼႆႉ ပဵၼ်သိုဝ်ႈလႂ်သိုဝ်ႈၼၼ်ႉ။ ၸိူင်ႉၼင်ႇမၼ်းၼႆႉ ၶႃႈႁႃႉ သိုဝ်ႈလႂ်သိုဝ်ႈၼၼ်ႉ ၸႂ်ၵေႃႈၸႂ်လမ်ငၢႆႈ။ ၶႃႈႁဝ်းထၢင်ႇတႄႉ ပီႈယၵ်ႉဢွၼ်ႇတူဝ်ၼႆႉ ႁႃတၢင်းပၢႆႈဢွၵ်ႇမႃးဢမ်ႇလႆႈၶႃႈယဝ်ႉ ၸဝ်ႈၸၢႆး။ ဢမ်ႇၼၼ်ၵေႃႈ ၺႃးပိူၼ်ႈထုၵ်ႇယွပ်း။ ပေႃးဝႃႈၺႃးပိူၼ်ႈထုၵ်ႇယွပ်းၼႆတႄႉ ပီႈယၵ်ႉဢွၼ်ႇတူဝ်ၼႆႉ တေလႆႈလိူတ်ႇမႆႈၼၼ်ႉယဝ်ႉ။ ဢေႃႈ ၸႂ်ႈယဝ်ႉ။ ထၢင်ႇၸိူဝ်ႉဝႃႈ မၼ်းပဵၼ်ၸိူင်ႉၼင်ႇသူလၢတ်ႈၼႆၵေႃႈ ဢမ်ႇတေလႆႈမႆႈၸႂ်ၼင်ႇၵဝ်ႇ။ ၵွပ်ႈဝႃႈ မၼ်းၼႆႉပဵၼ်လုၵ်ႈၸဝ်ႈတထသီႇရိယူႇယဝ်ႉလူး။ တထသီႇရိၼႆႉ မၼ်းပဵၼ်ၽူႈၸႂ်မၢၵ်ႈလိူင်ႇ။ ပေႃးၸိူင်ႉၼၼ် ႁဝ်းတေႁိုဝ်ၶႃႈ။ လူဝ်ႇလႆႈပႂ်ႉ ပႂ်ႉထႅင်ႈၵမ်းၼိုင်ႈဢေႃႈ။ ၸဝ်ႈပေႃႈဢိူၺ်း ၸဝ်ႈပေႃႈ၊ လုၵ်ႈႁူႉယဝ်ႉ ပဵၼ်သင်ၸဝ်ႈမႄႈႁဝ်းယူႇၸွမ်းၸဝ်ႈပေႃႈဢမ်ႇလႆႈ ဢၼ်ဝႃႈၼၼ်ႉ။ ၸဝ်ႈပေႃႈႁဝ်းၼႆႉ မီးၸႂ်မိူၵ်ႈလိူင်ႇတႄႉၼၼ်ႉယဝ်ႉ။ ဢူၺ်း တၢႆလႃႈ၊ မိူဝ်ႈလဵဝ်ၼႆႉ ၸဝ်ႈၸၢႆးၽၢႆလိူင် တေပႂ်ႉမွင်းၵဝ်ယူႇယဝ်ႉဢိူဝ်ႈၼႆႉ။ ဢၢႆႈငိူဝ်ႈၵေႃႉၼၼ်ႉၼႆၵေႃႈ မၼ်းတေတၢင်ႇတၢင်းၽိတ်းၵဝ်ယူႇယဝ်ႉ။ ဢသႃႇဝတီႇလူး။ ႁဝ်းႁဵတ်းၵၢၼ်ဢမ်ႇၶႅမ်ႉလႅပ်ႈ။ ၶႃႈၼႆႉ ဢမ်ႇၸႂ်ႈၶႃႈၼႆႉ၊ ၶႃႈလၢတ်ႈယူႇယဝ်ႉ မၼ်းလႅၼ်။ ႁဝ်းဢမ်ႇလႆႈလႅၼ်ၼႃႇ။ ပေႃးဝႃႈဢမ်ႇလႅၼ် ပဵၼ်သင် သူဢမ်ႇႁွင်ႉၸဝ်ႈပီႈၼၢင်းမႃး။ ႁဝ်းၵေႃႈလၢတ်ႈယူႇယဝ်ႉ၊ ႁဝ်းထုၵ်ႇၸဝ်ႈပေႃႈယွပ်းလႆႈဢွၼ်တၢင်း၊ ယဝ်ႉၵေႃႈ ၸဝ်ႈပေႃႈႁဝ်းလိုပ်ႈလူင်းမႃးတီႈမိူင်းၵၢင်ႁၢဝ်ပုၼ်ႉ။ ပေႃးၸိူင်ႉၼၼ် သူၼႆႉလႆႈယၢပ်ႇၽိုတ်ႇ ၶၢၼ်ၸႂ်တွၼ်းႁဝ်းတႄႉယဝ်ႉ။ ယႃႇပေယုမ်ႇမၼ်းၶႃႈ ၸဝ်ႈပီႈ၊ မၼ်းတင်ႈၸႂ်ႁႃလွင်ႈႁႃတၢင်းၵူၺ်း။ ႁႃလွင်ႈႁႃတၢင်း။ ၸႂ်ႈဢိူဝ်ႈ။ သူတင်ႈၸႂ်ႁႃလွင်ႈႁႃတၢင်းသေယဝ်ႉ သူမႃးပႅတ်ႉလႅၼ် ယဝ်ႉၵေႃႈ ၶႂ်ႈမႃးယူႇၸွမ်းတီႈႁဝ်းၼႆႉ ႁဵတ်းႁႂ်ႈပဵၼ်ၽူႈတွပ်ႇတၢင်းၼႂ်း။ ဢူၺ်း ပဵၼ်သင်လႄႈ တင်းမူတ်းသူၼႆႉ ပဵၼ်လွင်ႈႁၢႆႉယူႇၵူႈၶၢဝ်းယၢမ်းၸိူင်ႉၼၼ်လႃႇႁႃႉ။ ဢူၺ်း လီယဝ်ႉ လီယဝ်ႉ၊ ၼင်ႇႁိုဝ်သူတေဢမ်ႇထၢင်ႇၽိတ်းၼိူဝ်ႁဝ်း ႁဝ်းတေၵႂႃႇယဝ်ႉၼႃႇ။ ၵမ်းၵွၼ်ႇ။ ဢၼ်သူလၢတ်ႈမႃးၼႆႉ သမ်ႉဝႃႈ ၸႂ်ႈဢမ်ႇၸႂ်ႈသေၵေႃႈယဝ်ႉလႃႈ။ ပေႃးဝႃႈမၼ်းၸႂ်ႈတႄႉၼႆတႄႉ သူသမ်ႉတေလႆႈထူပ်းၽေး ႁဝ်းသမ်ႉတေလႆႈဝူၼ်ႉၵၢမ်ႇၸိူင်ႉၼႆ။ ပဵၼ်ၸိူင်ႉၵေႃႈယဝ်ႉ သူယူႇၸွမ်းႁဝ်းတီႈၼႆႈ။ ႁဝ်းၼႆႉ ဢမ်ႇၸႂ်ႈၵူၼ်းဢူၼ်ႈဢွၼ်ႇ၊ ႁဝ်းၸႂ်ႉထႅၼ်ႈတူဝ်ၸဝ်ႈၵဝ်ႇႁဝ်းလႆႈယူႇ။ ႁဝ်းၵေႃႈဢမ်ႇလႆႈဝႃႈ သူပဵၼ်ၵူၼ်းဢူၼ်ႈဢွၼ်ႇ၊ ၵူၺ်းၵႃႈဝႃႈ သူၼႆႉ ယူႇၽၢႆႇသုင်ယူႇတႃႇသေႇ၊ ႁဵတ်းသင်ၵေႃႈဢမ်ႇလႆႈၼၼ်ႉယဝ်ႉ။ ယူႇၸွမ်းႁဝ်းတီႈၼႆႈလႄႈ၊ ႁဝ်းလႆႈၸွႆႈၵၼ်။ သူၵေႃႈမီးမုၼ်ၵုင်ႇၼိူဝ်ႁဝ်းတင်းၼမ်၊ ယွၼ်ႉပိူဝ်ႈဝႃႈ သူၼႆႉ ယၢမ်ႈၸွႆႈထႅမ်ႁဝ်းဝႆႉ။ ၵပ်းၵၢႆႇလူၺ်ႈလွင်ႈဢသဝတီႇၼၼ်ႉ သူယူႇၸွမ်းႁဝ်းတီႈၼႆႈ၊ ႁဝ်းလႆႈဢဝ်ပုၼ်ႈၽွၼ်း။ ယႃႇပေၽူမ်ႈယုမ်ႇၸႂ်မၼ်းၶႃႈ ၸဝ်ႈပီႈ။ ပၼ်ပုၼ်ႈၽွၼ်းၶႃႈ ပေႃးၶတ်းၶိုင်။ ၸၢႆးၸၢင်ႈမေႃၼႆႉ မၼ်းလႆႈယၢပ်ႇၸႂ်ယွၼ်ႉပိူဝ်ႈႁဝ်းတႄႉယဝ်ႉ။ ယႃႇပေမႆႈၸႂ်သင်ၶႃႈ။ ၸဝ်ႈယိင်းၼႆႉ ၸႂ်ၶႅင်မိူၼ်ၼင်ႇ ၸဝ်ႈယၵ်ႉၶသီႇရိၼၼ်ႉတႄႉၶႃႈယဝ်ႉ။ ၽူႈယိင်းၼႆႉၵေႃႈ ပဵၼ်ၽူႈယိင်းၽူႈပဵၼ်ၽၢႆႇသုင်ယူႇယဝ်ႉ။ ၸဝ်ႈယိင်းႁဝ်းၼႆႉ မီးၼႃႈႁၢင်ႈလီယူႇ ယိၼ်းၸမ်မၼ်းယူႇ တေဢမ်ႇပဵၼ်ၸဝ်ႈၼင်ႇၵဝ်ႇၶႃႈ ၸဝ်ႈၼၢင်းႁဝ်း။ ယွၼ်ႉၼင်ႇၸၢႆးၸၢင်ႈမေႃၼႆႉ ပဵၼ်လုၵ်ႈမၼ်း မၼ်းတင်းပၼ်တၢမ်ႇလႆႈယူႇ။ ပေႃးဝႃႈၸဝ်ႈၼၢင်းၸၼ်ႇတႃႇၼႆႉ ႁဵတ်းၽိတ်းၼႆ တေပၼ်တၢမ်ႇထိုင်တၢႆၵႂႃႇမဵဝ်းၼႆႉ။ ႁဝ်းယိၼ်းၸူမ်းသူတင်းသွင်တႄႉယဝ်ႉၼႃႈ၊ သူဢွၵ်ႇၵႂႃႇလႆႈယဝ်ႉ။ ဢွၵ်ႇၶႃႈ။ ပေႃးၸိူင်ႉၼၼ် ၵဝ်ၼႆႉတေလႆႈယူႇတီႈၼႆႈ တေႃႇထိုင်တၢႆၵူၺ်းယဝ်ႉယဝ်ႉၼႆ။ ၸဝ်ႈၸၢႆးၶၢႆလၢဝ်ၼႆႉၵေႃႈ တူၵ်းၵႃႈဝူၼ်ႉယူႇ ယွၼ်ႉဢမ်ႇလႆႈၼႂ်းသဵၼ်ႈၸႂ် ၸဝ်ႈၼႆႉလိူတ်ႇမႆႈၽွင်း မိူဝ်ႈသူၺႃးလဵင်ႉယိင်းမႄႈၽၢႆၼုမ်ႇ လဝ်ႈသွႆႈသႅင်မူဝ် သမ်ႉဝႃႈ တူဝ်လဵၵ်ႉလဝ်ႈၼႆႉ မီးၶေႃႈၵႂၢမ်းလၢတ်ႈမႃးဝႃႈ တူဝ်လဵၵ်ႉလဝ်ႈၼုမ်ႇ ပဵၼ်ၽူႈၵူၼ်းၸၢႆး ၸဝ်ႈၵေႃႈ ၸင်ႇတေဝူၼ်ႉၵႂႃႇ မိူဝ်ႈၸဝ်ႈႁဝ်းလႆႈတိုၼ်းၼိူဝ်ႉတိူဝ်ႉ တူဝ်လဵၵ်ႉလဝ်ႈ ထၢၼ်ႈသူဢွၼ်ႇၵႂႃႇ မိူၼ်လဵၵ်ႉလဝ်ႈၼုမ်ႇယိင်း လဵၵ်ႉသၢဝ်ႁၢႆ ၸၢႆးၸဝ်ႈၸူးဝူၼ်ႉထိုင်ၵူႈၸိူဝ်း မိူဝ်ႈၼွၼ်းဢိူမ်ႈ ၸမ်လဵၵ်ႉတူဝ်ယိင်းၶိူဝ်းၼုမ်ႇ ၽွင်းမိူဝ်ႈယၢမ်းၼၼ်ႉ ပေႃးဝႃႈမီးၽူႈၵူၼ်းသေၵေႃႉၵေႃႉ မႃးလၢတ်ႈၼႄဝႃႈ တူဝ်ၸဝ်ႈၸၢႆးၼႆႉ ပဵၼ်ၽူႈယိင်းၼုမ်ႇ ၸႂ်ၸဝ်ႈတၵ်းယုမ်ႇ ဢဝ်လႆႈမိူၼ်ယိူင်ႈတူဝ်ၸဝ်ႈထူပ်းမၼ်းၼၼ်ႉယဝ်ႉၼႆ။ ဢၢႆႈငိူဝ်ႈ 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 ဝူၼ်ႉဝႃႈ ၵဝ်ၼႆႉပဵၼ်ၽူႈယိင်းလူး။ ဢသၢၵ်ႈတီႈ ၸဝ်ႈၼၢင်းမႁေႇသီႇ ႁဝ်းဝူၼ်ႉဝႃႈ ၵႂႃႇဢုပ်ႇၵၼ်တၢင်းၼႂ်းၼႆႉ ဢမ်ႇလီၼႄႇ။ ဢေႃႈၶႃႈ။ မႄႈ မႃးလႄႈ ႁဝ်းၵႂႃႇဢုပ်ႇၵၼ်တၢင်းပုၼ်ႉၼႃႇ။ ၵႂႃႇတၢင်းပုၼ်ႉၼႆႉ တၢင်းႁၢင်ႈလီၼႃႇ။ မႃးလႄႈ ၵႂႃႇ မႆႈၸႂ်သင်ၼႃႇ။ ဢသၢၵ်ႈတီႈ ပီႈယိၼ်းၸူမ်းၼွင်ႉၸိူင်ႉႁိုဝ်ၵေႃႈ ဢမ်ႇႁူႉယဝ်ႉ၊ ၼွင်ႉဢမ်ႇလၢတ်ႈဢွၵ်ႇ။ ပီႈၸွႆႈထႅမ်ၼွင်ႉ ႁႂ်ႈၸဝ်ႈပီႈပေႃးလႆႈႁူႉၸိူင်ႉၼႆၼႆႉ ၵေႃႈၶႃႈၶၢမ်ႇၵိၼ်ဝႆႉယဝ်ႉၶႃႈလူး။ ထႅင်ႈလွင်ႈၼိုင်ႈ ၸဝ်ႈပီႈၼႆႉၵေႃႈ ၸွႆႈထႅမ်ၶႃႈ မိူၼ်ၼင်ႇ ၸွႆႈထႅမ်မူႇ ၸွႆႈထႅမ်ၶႃႈဝႆႉ။ ဢူၺ်း ၼွင်ႉၼႆႉ ဢမ်ႇႁူႉလွင်ႈသင်ၼႃႇ။ လွင်ႈဢီႈသင်ၶႃႈ။ ၵေႃႈ ၸွႆႈထႅမ်မူႇၼႆႉ မၼ်းပဵၼ်ၵူၼ်းၶီႈပႅတ်ႉၶီႈလႅၼ်၊ ၼွင်ႉၼႆႉ ဢမ်ႇပႆႇႁူႉသင်လူးၼႆ။ မၼ်းၼႆႉ ၶွႆႁဝ်းသွင်ၵေႃႉၸိူင်ႉၼႆ။ ၸွႆႈထႅမ်မူႇၶႃႈႁႃႉ ၶွႆႁဝ်းသွင်ၵေႃႉ။ ပီႈတႄႉ ဢမ်ႇၵၼ်ႁိုဝ်ၼင်ႇၵဝ်ႇၼႃႇ။ ၼွင်ႉၼႆႉ တိုၵ်ႉႁႃႁွတ်ႈမႃး တီႈၼႆႈၸိူင်ႉၼႆ ဢမ်ႇႁူႉလွင်ႈတၢင်းသင်၊ ပီႈၼႆႉၵေႃႈ လႆႈထူပ်းမႃး တင်းၼမ်ၼၼ်ႉယဝ်ႉ။ မၼ်းလႅၼ်ႁွင်ႉၼွင်ႉႁေ ႁႂ်ႈသိုၵ်းႁၢၼ်ၵေႃႈ လႆႈႁၼ် ႁႂ်ႈလႆႈတၢႆၼၼ်ႉယဝ်ႉ။ ၵၢမ်ႇလီလႃႈၼႃႇ ၸဝ်ႈပီႈႁူႉဢွၼ်တၢင်းသေ ပၼ်တၢမ်ႇမၼ်းၵႂႃႇ။ ဢမ်ႇလီယုမ်ႇၸႂ်ဢီး။ ပေႃးဝႃႈပီႈဢမ်ႇႁူႉၸႂ် ၶီႈလူးမိူၵ်ႈၼႆတႄႉ တေဢမ်ႇထၢင်ႇသင်ၼင်ႇၵဝ်ႇ။ ၵၢမ်ႇလီလႃႈ မိူဝ်ႈလဵဝ်ၼႆႉ မၼ်းလႆႈၺႃးတၢမ်ႇၵႂႃႇဢွၼ်တၢင်း။ ပေႃးၸိူင်ႉၼၼ်ၼၼ်ႉ မၼ်းၵေႃႈလႆႈတေလၢတ်ႈၼၼ်ႉယဝ်ႉ။ ပီႈၶႂ်ႈထၢမ်ၼွင်ႉလွင်ႈၼိုင်ႈ၊ ၸဝ်ႈပီႈမႃးၼွၼ်းတီႈၼႆႈ ၸွင်ႇၸႂ်ႈႁိုဝ်။ ၸႂ်ႈၶႃႈဢေႃႈ။ ၵူၺ်းၵႃႈ ၸဝ်ႈတၢင်းၶႃႈသီႇလီႇၼႆႉ မၼ်းဢမ်ႇမႃးၼွၼ်းတီႈၼႂ်းၶွင်ႉၼႆႉၶႃႈ၊ ၵွပ်ႈဝႃႈ မၼ်းၶဝ်ႈၸမ်တူဝ်ၶႃႈဢမ်ႇလႆႈ။ ပီႈယုမ်ႇၼွင်ႉယူႇ။ ၵူၺ်းၵႃႈဝႃႈ ၶေႃႈမၼ်ႈၵႅၼ်ႇ ဢၼ်ႁဝ်းပၼ်ၵၼ်ဝႆႉၼႆႉ ၼွင်ႉယႃႇပေလိုမ်းၼႃႈ။ ဢေႃႈၶႃႈ။ ပီႈတေၵႂႃႇယဝ်ႉ။ ၸဝ်ႈပီႈၶႃႈ၊ ၶႃႈတိုၵ်ႉႁႃႁူႉလွင်ႈတၢင်းမၼ်း တေႃႈလဵဝ်ၵူၺ်း။ ၸဝ်ႈပီႈသွၵ်ႈၶၢဝ်ႇ ႁူႉလွင်ႈမၼ်း တင်းသဵင်ႈတင်းမူတ်းယဝ်ႉၶႃႈၼႄႇ။ ၶႃႈၼၢင်းဢမ်ႇထၢင်ႇသေဢိတ်း ၸွႆႈထႅမ်မူႇ တေႁဵတ်းလႆႈၸိူင်ႉၼႆ။ ဢီႈလူင်မိူၵ်ႈလိူဝ်။ ၸွႆႈထႅမ်မူႇၼႆႉ တိုၵ်ႉၵေႃႉလဵဝ်ယူႇၶႃႈဢေႃႈ။ မၼ်းႁဵတ်းသင်ၵႂႃႇၼႆ တေဢမ်ႇဝူၼ်ႉမႅၼ်ႈၸိူင်ႉၼႆ။ ဢၼ်မၼ်းလႆႈႁဵတ်းၵႂႃႇၵေႃႈ ယွၼ်ႉပိူဝ်ႈဝႃႈ ႁၵ်ႉၸဝ်ႈပီႈ။ ၶႃႈၶႂ်ႈႁႂ်ႈၸဝ်ႈပီႈ ပွႆႇဝၢင်းၶႂၢင်းပၼ် ၸွႆႈထႅမ်မူႇၶႃႈ။ ဢမ်ႇလႆႈၼႃႈ။ ၸဝ်ႈယိင်းၼႆႉ ဢမ်ႇတွၼ်ႉတူၵ်းယၢပ်ႇၽိုတ်ႇ။ ၽႂ်ၸႂ်မၼ်းၶႂ်ႈလၵ်ႉလွမ် ၵႂႃႇလႄႇၼႂ်းထိူၼ်ႇၼႂ်းၶိူဝ်းၸိူင်ႉၼၼ် ဢဝ်ၵၢင်ၸႂ်မၼ်းဝႃႈ ႁႂ်ႈမၼ်းပေႃးလႆႈႁူႉလွင်ႈတၢင်းမၼ်းၼၼ်ႉၼႃႈ၊ လွင်ႈလႂ်ပဵၼ်လွင်ႈလႂ် ဢၼ်ဝႃႈၼၼ်ႉ။ ပဵၼ်သူၼၼ်ႉၼႄႇ၊ လူင်းမႃးလႄႈ၊ မႃးဢၢပ်ႇၼမ်ႉၸွမ်းၵၼ်။ ဢမ်ႇ၊ ႁဝ်းလႅၵ်ႈလၢႆႈၸႂ်ယဝ်ႉ။ ဢၢဝ်ႈ ပဵၼ်သင်လႃႇ၊ မႃးၵႆႈၼႆဝႃႈ သူတေမႃးဢၢပ်ႇၼမ်ႉၵၢင်ၼႂ် ပဵၼ်ၸဝ်ႉၼႆ ဢမ်ႇၸႂ်ႈၼႄႇ။ ၼႄႇ သူၶႂ်ႈဝႃႈ သူႁူႉႁဝ်းတေမႃးဢၢပ်ႇၼမ်ႉ ယွၼ်ႉပိူဝ်ႈၼၼ်လႄႈ သူမႃးတၢင်းၼႃႈႁဝ်းသေယဝ်ႉ မႃးဢၢပ်ႇပၼ်တၢင်းၸိူင်ႉၼၼ်ၼႃႇ။ ဢမ်ႇၸႂ်ႈၼင်ႇၵဝ်ႇ။ ပေႃးဝႃႈသူၶႂ်ႈဢၢပ်ႇၼႆၵေႃႈ လူင်းမႃးဢၢပ်ႇလႄႈ၊ ဢၢပ်ႇၸွမ်းၵၼ်မႃး ထၢင်ႇတၢင်ႇပဵၼ်သင်လႃႇ၊ ဢမ်ႇၼၼ်ၵေႃႈ သူဢမ်ႇႁတ်း။ ပဵၼ်သင်လႄႈ ႁဝ်းဢမ်ႇႁတ်း။ ပေႃးၸိူင်ႉၼၼ်ၵေႃႈ လူင်းမႃးလႄႈ။ ၵမ်းၵွၼ်ႇ သူတေၵႂႃႇလႂ်။ ဢူၺ်း ပႆပၼ်တၢင်းႁဝ်းၼႃႇ။ ဢမ်ႇ တေႃႇထိုင်သူလၢတ်ႈဝႃႈ ပဵၼ်သင်သူဢမ်ႇႁတ်းလူင်းမႃးဢၢပ်ႇၼမ်ႉၸွမ်းႁဝ်း။ ၵမ်းၵွၼ်ႇ ႁႅမ်ၼႄႇ ဢမ်ႇၼၼ်ၵေႃႈ သူဢမ်ႇႁတ်းဢၢပ်ႇၼမ်ႉၸွမ်းႁဝ်းၼႆ။ ဝႃႈႁႂ်ႈမၼ်းသုတ်းသုတ်းလႄႈ သူၶႂ်ႈဝႃႈၸိူင်ႉႁိုဝ်။ ၵေႃႈႁဝ်းၶႂ်ႈဝႃႈသူ ႁဝ်းဢမ်ႇပဵၼ်ၽူႈယိင်းၼႃႇ။ ပေႃးၸိူင်ႉၼၼ်ၵေႃႈ မႃးလႄႈ ႁဝ်းၵေႃႈဢၢပ်ႇၼမ်ႉၸွမ်းၵၼ်။ ဢမ်ႇၼႃႇ။ ဢေႈ ပႅၵ်ႇပိူင်ႈတႄႉယဝ်ႉ။ မိူဝ်ႈတႄႇႁဝ်းတူၺ်းဝႃႈပဵၼ်ၽီယႃႉ ၵူၺ်းၵႃႈ မိူၼ်ၸိူင်ႉၼင်ႇမိူဝ်ႈလဵဝ်ၼႆႉသမ်ႉ သူလႆႈၸႂ်ႁဝ်းသွင်ၸႂ်ၼႄႇ။ ၵေႃႈၸႂ်ႈဢေႃႈ။ မိူဝ်ႈႁဝ်းတေၽွမ်ႉႁၼ်သူၼႆႉ ႁဝ်းလႆႈၸႂ်ၽူႈၸၢႆးၸိူင်ႉၼင်ႇသူတႄႉၼၼ်ႉယဝ်ႉ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉသမ်ႉ ႁဝ်းလႆႈမႃးထူပ်းႁၼ်ၸဝ်ႈၸၢႆးသၢႆလိူၼ်သေယဝ်ႉ ႁဝ်းလႅၵ်ႈလၢႆႈၸႂ် ဢမ်ႇၵဵပ်းသူယဝ်ႉ။ ၶႂၢင်းပၼ်ဢီးလူၶႃႈၸဝ်ႈႁဝ်း၊ ၶႃႈၶႂ်ႈၵႂႃႇၸွမ်းႁႃၸဝ်ႈယိင်းႁဝ်းၶႃႈဢေႃႈ။ ၸဝ်ႈယိင်းႁဝ်းၵေႃႉလဵဝ်ၵူၺ်း တေလႆႈၵႂႃႇတူၵ်းယၢပ်ႇၽိုတ်ႇ တီႈၼႂ်းထိူၼ်ႇၼႂ်းၶိူဝ်းၸိူင်ႉၼႆ။ ပေႃးဝႃႈၸဝ်ႈယိင်းႁဝ်းတွင်ႉမႆႈ ၽႂ်သမ်ႉတေဢဝ်တၢင်းၵိၼ်ၵႂႃႇလဵင်ႉမၼ်း။ ပေႃးဝႃႈၶႂ်ႈၼွၼ်း ၽႂ်သမ်ႉတေဢွၼ်ႇဝွၼ်းၸဝ်ႈယိင်းႁဝ်းၶႃႈလႃႇ ၸဝ်ႈၶႃႈ။ ပေႃးထၢင်ႇဝႃႈ သူဢမ်ႇယၢမ်ႈပွႆႇလုၵ်ႈႁဝ်းၼႆ ၵႂႃႇလႄႇၼႂ်းထိူၼ်ႇၼႂ်းၶိူဝ်းၸိူင်ႉၼႆယဝ်ႉဢႃႈ။ မိူဝ်ႈၽွင်းၼၼ်ႉ ၸဝ်ႈယိင်းႁဝ်း ၵႂႃႇလႄႇႁင်းၵူၺ်း ၸိူင်ႉၼႆၵူၺ်းၶႃႈ။ ႁဝ်းၶႃႈ ပွႆႇၵႂႃႇလႄႇ ဢမ်ႇၸႂ်ႈၼင်ႇၵဝ်ႇၶႃႈ။ ၸႂ်ႈၶႃႈဢေႃႈ။ ၸဝ်ႈပီႈၶႃႈ၊ ၶဝ်ၶႂ်ႈၵႂႃႇၼႆၵေႃႈ ပွႆႇၶဝ်ၵႂႃႇၶႃႈလႄႈ။ ပေႃးဢမ်ႇၸႂ်ႈၸိူင်ႉၼၼ် ၶဝ်တေမႃးၼင်ႈၶီငဝ်ယူႇ ၸဝ်ႈပီႈတႄႉဢေႃႈ တေလႆႈသုၵ်ႉၸႂ်။ ၶႂ်ႈၵႂႃႇၵေႃႈၵႂႃႇ၊ ၵူၺ်းၵႃႈဝႃႈ ပေႃးၵႂႃႇထူပ်းမၼ်းယဝ်ႉ တေလႆႈပွၵ်ႈမႃးၶိုၼ်းၵမ်းလဵဝ်ၼႃႈ။ ယွၼ်ႉပိူဝ်ႈဝႃႈ ၵဝ်ၼႆႉ ဢမ်ႇၶႂ်ႈႁႂ်ႈမီးၵူၼ်းလုမ်းလႃးတူၺ်းထိုင်ၸိူင်ႉၼင်ႇၼႆ၊ ႁႂ်ႈမၼ်းပေႃးလႆႈႁူႉတူဝ်မၼ်းၸိူင်ႉၼႆဢေႃႈ။ ၸွင်ႇပွင်ႇၸႂ်လႄႈ။ ဢေႃႈၶႃႈ ဢေႃႈၶႃႈ ပဵၼ်ဢၼ်ယိၼ်းၸူမ်းၸဝ်ႈႁဝ်းပဵၼ်ၶႃႈယဝ်ႉ ၸဝ်ႈၶႃႈ။ ၸဝ်ႈပီႈၶႃႈ၊ ပေႃးဝႃႈၸဝ်ႈပီႈႁဝ်းၶဝ်ႈၸမ်ဢသႃႇဝတီႇဢမ်ႇလႆႈၼႆၵေႃႈ ၵႂႃႇတီႈႁၢင်ႈႁေႃၶႃႈၼၢင်းလႄႈ။ ၶႃႈၼၢင်းတေတူၺ်းထိုင်လုမ်းလႃးၸဝ်ႈပီႈၵူၺ်းၶႃႈ။ ၵႂႃႇလႄႈ။ ဢေႃႈၶႃႈ။ ဢၢတ်ႇႁၢၼ်ႁႅင်းၵႃႈ ดั่งเจ้าพยัคฆ์ เทพเสน อินทรจักร မိူဝ်ႈလဵဝ်ၼႆႉ ၸဝ်ႈယိင်းႁဝ်း တေလႆႈတူၵ်းတၢင်းယၢပ်ႇၽိုတ်ႇၵၼ်ႁိုဝ်ၵေႃႈ ဢမ်ႇႁူႉၼၼ်ႉယဝ်ႉ။ ဢူၺ်း မိူဝ်ႈၶမ်ႈဝႃးၼႆႉ ႁဝ်းဢမ်ႇၶိုၼ်းၼွၼ်းလပ်းၼႃႇ။ သင်ၸိူဝ်ႉဝႃႈ ၸဝ်ႈယိင်းႁဝ်း ပေႃးႁဝ်းသေလႄႈ ႁဝ်းလႆႈၵႂႃႇၸွမ်းၼႆ ႁဝ်းၵေႃႈတေလႆႈတုၵ်ႉလႆႈသိူဝ်းၸွမ်းၸဝ်ႈယိင်း။ ဢမ်ႇၸႂ်ႈဝႃႈ ၸဝ်ႈယိင်းဢမ်ႇပေႃးႁဝ်း၊ ယွၼ်ႉပိူဝ်ႈဝႃႈ ၸဝ်ႈယိင်းႁဵတ်းႁႂ်ႈႁဝ်းၼွၼ်းလပ်းၸိူင်ႉၼၼ်ၵူၺ်းဢေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် ႁဝ်းသွင်ၵေႃႉၵေႃႈ တေလႆႈႁူႉၸွမ်းဢေႃႈ။ မိူဝ်ႈၶမ်ႈဝႃးၼႆႉ ပဵၼ် ၼင်ႇသင် ၸဝ်ႈယိင်းႁဝ်းႁဵတ်းၸိူင်ႉၼၼ်ၵေႃႈ ဢမ်ႇႁူႉ။ ယွၼ်ႉပိူဝ်ႈဝႃႈ ၸဝ်ႈယိင်းႁဝ်းၼႆႉ ၶႂ်ႈႁႂ်ႈၼၢင်းဢသႃႇဝတီႇ ထူပ်းႁၼ်ၸဝ်ႈၽူဝ်မၼ်းၼၼ်ႉၼႃႇ။ ပေႃးၸိူင်ႉၼၼ် ႁဝ်းလူဝ်ႇလႆႈၵႂႃႇႁႃမူႇၸုမ်းၵူၼ်းၶဝ်ၵူၺ်းယဝ်ႉဢေႃႈၼႃႇ။ ၸဝ်ႈယိင်းႁဝ်း မီးယူႇတီႈလႂ်လႃႇၼႆႉႁႃႉ။ ၸဝ်ႈယိင်းႁဝ်း မီးယူႇတီႈလႂ် လၢတ်ႈမႃးလူး။ ၸဝ်ႈယိင်းတီႈလႂ်သူလႃႇႁႃႉ။ ၸဝ်ႈယိင်း ၸဝ်ႈ ၸဝ်ႈၵွၼ်ႇၵမ်ႈႁွၼ် ႁဝ်းတေၵႂႃႇလၢတ်ႈတူၺ်းၼႃႇ။ ဢေႃႈ ႁဝ်းပွင်ႇၸႂ်ယဝ်ႉ၊ သူၶႂ်ႈဝႃႈပဵၼ်ၸဝ်ႈၽီယၵ်ႉဢွၼ်ႇတူဝ်ၼၼ်ႉ ၸွင်ႇၸႂ်ႈ။ ၼၼ်ႉယဝ်ႉ ၼၼ်ႉယဝ်ႉဢႃႈ။ မၼ်းၶႂ်ႈဝႃႈ ၸဝ်ႈၸၢႆးသႂ်ႇၶႅင်မေႃၼၼ်ႉယဝ်ႉ။ သမ်ႉဝႃႈမၼ်းပဵၼ်ၽူႈၸၢႆးသေတႃႉၵေႃႈ မီးၸႂ်ၽူႈယိင်း ၵွပ်ႈၼၼ် ႁဝ်းၵေႃႈၸပ်းထူပ်း ၶွင်ဝႃႈၸဝ်ႈယိင်းၸိူင်ႉၼၼ်ဢေႃႈ။ ၸိူင်ႉၼၼ်လႄႈ။ ၵေႃႈၸႂ်ႈ ၸႂ်ႈၼႃႇ။ မိူဝ်ႈလဵဝ်ၼႆႉ ၸဝ်ႈယိင်းႁဝ်း လိုဝ်ႈသဝ်းယူႇတီႈလႂ် ဢၼ်ဝႃႈၼၼ်ႉ လၢတ်ႈမႃးၼႄဢိတ်းၼိုင်ႈလႄႈ။ ၸဝ်ႈၸၢႆးသူၼႆႉ တေပဵၼ်ၸဝ်ႈၽူႈယိင်းတႄႉယဝ်ႉ၊ ၸွင်ႇလၢႆသူၸပ်းထူပ်းသေ ၶွင်ဝႃႈပဵၼ်ၸဝ်ႈယိင်းၸိူင်ႉၼႆ။ ဢူၺ်း ၵမ်း ၵမ်း ၵွၼ်ႇလႃႈ ၵွၼ်ႇလႃႈ ၼႆႉႁႃ ၵွၼ်ႇလႃႈ။ ဢီႈသင်ထႅင်ႈယဝ်ႉလႃႇ။ ၵေႃႈ ၸဝ်ႈၸၢႆးသႂ်ႇၶႅင်မေႃ မီးယူႇတီႈလႂ်လႃႇ လၢတ်ႈၼႄႁဝ်းလႄႈ။ ႁဝ်းဢမ်ႇၵျိူၵ်ႈၵူၼ်းလၢတ်ႈၵႂၢမ်းပႅတ်ႉလႅၼ်၊ ၽီလူးၶႂ်ႈယဝ်ႉ ၵူၼ်းၶႂ်ႈယဝ်ႉ။ လွင်ႈတႄႉဢီႈသင်လႃႇ ႁဝ်းဢမ်ႇပွင်ႇၸႂ်။ လွင်ႈဝႃႈၸဝ်ႈၸၢႆးသူၼၼ်ႉ မၼ်းပဵၼ်ၽူႈယိင်းႁႃႉ ပဵၼ်ၽူႈၸၢႆး။ ၸဝ်ႈၸၢႆးၶၢႆလၢဝ် ႁၢႆၵႂႃႇယဝ်ႉလႃႇၼႆႉႁႃႉ။ ပဵၼ်သင်လႄႈ ဢမ်ႇပႆႇပွၵ်ႈမႃးၶိုၼ်း တေႃႇထိုင်ယၢမ်းလဵဝ်။ သူလၢတ်ႈဝႃႈ သူလႆႈၵႂႃႇၼၼ်ႉ ပဵၼ်ၸဝ်ႈၼႆ ၸွင်ႇသူၵႂႃႇထူပ်းႁၼ် ၸဝ်ႈၼွင်ႉၸၢႆးႁဝ်းၼႄႇ ၸဝ်ႈသႅင်မေႃ။ ဢမ်ႇႁူႉ ႁဝ်းဢမ်ႇၶဝ်ႈၸႂ်။ မိူၼ်ၵၼ်တႄႉယဝ်ႉ။ ၵေႃႈလႆႈယူႇ၊ ဢမ်ႇလၢတ်ႈလွင်ႈတႄႉၵေႃႈ ဢမ်ႇပဵၼ်သင်၊ ပေႃးဝႃႈႁဝ်းထူပ်းႁၼ်မၼ်း ႁဝ်းၼႆၵေႃႈ တေယွၵ်ႇလႅၼ်သူၵေႃႈ ပဵၼ်လႆႈယူႇၵူၺ်း၊ ႁဝ်းၵေႃႈ တေဢမ်ႇလၢတ်ႈၼႄလွင်ႈတႄႉ။ လီယဝ်ႉ ၵေႃႈလႆႈယူႇ ၵူၺ်းၼႃႇ။ လၢတ်ႈမႃးၼႄႇ။ ၸဝ်ႈယိင်းသွႆႈသႅင်မူၼ်ၼႆႉ မၼ်းပဵၼ်ၽူႈယိင်းတူဝ်တႄႉမၼ်းယဝ်ႉ၊ ၵူၺ်းၵႃႈဝႃႈ မၼ်းမီးၸႂ်ၽူႈၸၢႆး ၶႂ်ႈၶေႉၶဵင်ႇၸိူင်ႉၼင်ႇၼႆ၊ ပေႃးဝႃႈၵႂႃႇလႂ်မႃးလႂ်ၵေႃႈ ၼုင်ႈသိူဝ်ႈၶူဝ်းမိူၼ်ၽူႈၸၢႆးဢေႃႈ။ ၸဝ်ႈယိင်းႁဝ်းၼႆႉ သမ်ႉဝႃႈပဵၼ်ၽီလူးၵေႃႈ မႄႈၶဝ်ၼႆႉပဵၼ်ၼၢင်းၽီ၊ ယွၼ်ႉပိူဝ်ႈၼၼ်လႄႈ ႁၢင်ႈလီဢူၼ်ႈဢွၼ်ႇ လၢတ်ႈ ႁိုဝ် ၵေႃႈလႆႈယဝ်ႉ ႁဝ်းပဵၼ်ၵေႃႉလၢတ်ႈ။ ႁဝ်းလၢတ်ႈၼႄလွင်ႈတႄႉမၼ်းယဝ်ႉလူး။ လၢတ်ႈမႃးလႄႈ ၸဝ်ႈယိင်းႁဝ်းမီးယူႇတီႈလႂ်။ ပေႃးၸိူင်ႉၼၼ်ၵေႃႈ ႁဝ်းတေႁဵတ်းၸွမ်းၼင်ႇ ၵႂၢမ်းၶေႃႈမၼ်ႈၵႅၼ်ႇ။ ၵမ်းၵွၼ်ႇ ၸၢႆးၼုမ်ႇ။ လွင်ႈဢၼ်ၼႆႉ ယႃႇပေလၢတ်ႈၼႄၸဝ်ႈယိင်းႁဝ်းၼႃႈ။ လွင်ႈႁဝ်းလၢတ်ႈၼႄလွင်ႈတႄႉမၼ်းၼႆႉ ၵွပ်ႈဝႃႈၸဝ်ႈယိင်းႁဝ်း ဢမ်ႇၶႂ်ႈႁႂ်ႈၽႂ်ႁူႉ လွင်ႈဝႃႈမၼ်းပဵၼ်ၽူႈယိင်းၸိူင်ႉၼႆဢေႃႈ။ ၵေႃႈလႆႈယူႇ။ ပေႃးၸိူင်ႉၼၼ် သူပႂ်ႉယူႇတီႈၼႆႈၵမ်းၼိုင်ႈ၊ ႁဝ်းတေၵႂႃႇႁွင်ႉမၼ်းမႃးထူပ်း။ လီၼႃႈ လီၼႃႈ။ ပႂ်ႉယူႇတီႈၼႆႈ။ ၵေႃႈလႆႈယူႇ။ လီဢႃႈ။ ၼႆႉ ၸၢႆးၼုမ်ႇဢွၼ်ႇ ပေႃးဝႃႈႁူႉၸဝ်ႈယိင်းႁဝ်းပဵၼ်ၼၢင်းယိင်းၼႆ ယႃႇပေႁဵတ်းႁႂ်ႈမၼ်းပူၼ်ႉလိူဝ်၊ ယႃႇပေလၢတ်ႈဝႃႈ ႁဝ်းဢမ်ႇလၢတ်ႈဝႆႉၸိူင်ႉၼႆလႄႈၼႃႈ။ ပဵၼ်သင်ၵႂႃႇလၢတ်ႈၸိူင်ႉၼၼ်လႃႇ။ ပဵၼ်သင်လႃႇ ပဵၼ်သင်လၢတ်ႈၼႄလွင်ႈတႄႉမၼ်း။ ဢဝ်ႈ လၢတ်ႈဝႆႉၵေႃႈလီယဝ်ႉၼႃႇ။ ပဵၼ်သင်လၢတ်ႈထႅင်ႈ။ ၶႃႈၵႂႃႇလႂ်မႃးလႃႇ ပေႃးတၢင်းႁိုင်။ ဢေႃႈ ၶႃႈပႃးၵဵပ်းမၢၵ်ႇမႆႉမႃး တွၼ်ႈတႃႇၸဝ်ႈပီႈၶဝ်။ မိူဝ်ႈၶႃႈမႃးတွၼ်ႈတၢင်းၼႆႉ ႁၼ်ၽီယၵ်ႉသွင်တူဝ် ပဵၼ်ၽူႈယိင်းၵူၺ်းၼင်ႇၵဝ်ႇ။ တေပဵၼ်ၼၢင်းၽီၶဝ်သွင်ၵေႃႉႁိုဝ်ၼႆ ၸွင်ႇတေပဵၼ်လႆႈ။ ၸုမ်းတၢင်းသၢင်ႈသီႇလီႇၼႆႉ တေသူင်ႇၵူၼ်းမႃးႁႃသူၶိုၼ်းၸိူင်ႉၼႆၵူၺ်းဢေႃႈ။ ၸဝ်ႈပေႃႈႁဝ်းၼႆႉ မၼ်းဢမ်ႇမီးဝၼ်းလႅင်းလၢႆၸႂ်။ ႁဝ်းတေၵႂႃႇတူၺ်းၵွၼ်ႇ။ ၸဝ်ႈၸၢႆးႁဝ်း ၶႃႈတေလႆႈၵႂႃႇၸွမ်းတူၺ်းၶႃႈၼႄႇ။ ဢမ်ႇလူဝ်ႇယဝ်ႉ။ ၼၢင်းၽီ။ ဢေႃႈ ၸဝ်ႈယိင်း ၸဝ်ႈယိင်း ဢူၺ်း ၸဝ်ႈယိင်းႁဝ်းၶႃႈ ၸဝ်ႈယိင်း ၶႃႈ ဢူၺ်း ၸဝ်ႈယိင်း ပဵၼ်ၸိူင်ႉႁိုဝ်ၶႃႈလႃႇၼႆႉ ၸဝ်ႈယိင်း။ ပဵၼ်ႁိုဝ်ၶႃႈလႃႇ ၼိူဝ်ႉၼင်ၼေႃႈ ပဵၼ်ၸိူင်ႉႁိုဝ်ၶႃႈလႃႇၼႆႉ။ ဢူဝ်း တူၺ်းၵွၼ်ႇလူး ၼိူဝ်ႉၼင်ၼႆႉၵေႃႈ ဢူၺ်း ၸဝ်ႈယိင်းဢိူၺ်း ဢူၺ်း ၸဝ်ႈယိင်းၶႃႈ ပဵၼ်သင်လႄႈ ဢမ်ႇလၢတ်ႈၼႄႁဝ်းၶႃႈသွင်ၵေႃႉလႃႇ။ ႁဝ်းၶႃႈသွင်ၵေႃႉ တေလႆႈၸွႆႈၸဝ်ႈယိင်းၼၼ်ႉၶႃႈၼႃႇ။ ပဵၼ်သင်ဢွၵ်ႇမႃးၵေႃႉလဵဝ်ၸိူင်ႉၼင်ႇၼႆ။ ယႃႇပေလၢတ်ႈထိုင်ၶိုၼ်းယဝ်ႉ။ လွင်ႈဢၼ်ယဝ်ႉၵေႃႈ ယဝ်ႉၵႂႃႇယဝ်ႉလူး။ ႁဝ်းၵေႃႈ ယွမ်းႁပ်ႉတၢင်းၽိတ်း ၵူႈၸိူဝ်ႉၵူႈလွင်ႈယူႇ။ သူတင်းသွင် မႃးၸွမ်းႁႃႁဝ်းႁႃႉၼႆႉ။ ဢေႃႈ ၵေႃႈၸႂ်ႈၶႃႈ။ ဢေႃႈ ၸဝ်ႈယိင်းႁဝ်းၶႃႈ ၶႃႈၶႂ်ႈႁၼ်ၸဝ်ႈယိင်းႁဝ်း ပဵၼ်ၸိူင်ႉႁိုဝ်ၼၼ်ႉၵူၺ်းၼင်ႇၵဝ်ႇ။ ဢူၺ်း ၸဝ်ႈယိင်း ၶႃႈဢဝ် ဢႅပ်ႇၼႃႈႁၢင်ႈလီၼႆႉ မႃးပၼ်ၸဝ်ႈယိင်းႁဝ်းၶႃႈဢေႃႈၼႆႉ။ ၸဝ်ႈယိင်းႁဝ်းၶႃႈ ၼင်ႇႁိုဝ်တေလႆႈသုမ်းၸႂ်ၼၼ်ႉၶႃႈဢေႃႈ။ ႁဝ်းယိၼ်းၸူမ်းသူတႄႉယဝ်ႉၼႃႇ ယိၼ်းၸူမ်းတႄႉၼၼ်ႉယဝ်ႉ။ ယွၼ်ႉပိူဝ်ႈဝႃႈႁဝ်းၼႆႉၵေႃႈ ၸႂ်လမ်ၸဝ်ႈပေႃႈႁဝ်းၼႃႇ ပူၼ်ႉတီႈၵွၼ်ႇၼၼ်ႉလႄႈ လိုမ်းဢဝ်ၼႃႈႁၢင်ႈလီမႃးၸွမ်းဢေႃႈ။ မိူဝ်ႈလဵဝ်ၼႆႉ ၼႃႈႁၢင်ႈလီၼႆႉၵေႃႈ မီးယူႇႁိမ်းၸမ်ၸဝ်ႈယိင်းႁဝ်းယဝ်ႉၶႃႈ ၵေႃႈတမ်းၸႂ်ယဝ်ႉၶႃႈ။ ၶႃႈသွင်ၵေႃႉၼႆႉ မႆႈၸႂ်တွၼ်ႈတႃႇၸဝ်ႈယိင်းႁဝ်းတႄႉၼၼ်ႉၶႃႈယဝ်ႉ။ ႁဝ်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် တူၺ်းထိုင်ၸဝ်ႈယိင်းႁဝ်းထႅင်ႈယဝ်ႉ။ ပေႃးဝႃႈ ၸဝ်ႈၼိူဝ်ႁူဝ်ႁဝ်း ပွႆႇဝၢင်းၶႂၢင်းပၼ်မိူဝ်ႈလႂ်ၼႆၵေႃႈ ၶႃႈတေလုၵ်ႉမႃးႁပ်ႉၸဝ်ႈယိင်းႁဝ်းၵမ်းလဵဝ်ၼၼ်ႉၶႃႈယဝ်ႉ ၸဝ်ႈယိင်းႁဝ်းၶႃႈ။ ယႃႇၼႃႇ ယႃႇမႆႈၸႂ်တႃႇႁဝ်း။ ႁဝ်းဢမ်ႇၶႂ်ႈသူယၢပ်ႇၸႂ်ၸွမ်းႁဝ်း။ ၵူၺ်းၵႃႈယဝ်ႉဝႃႈ ၽွင်းယၢမ်းႁဝ်းဢမ်ႇယူႇတီႈၼၼ်ႈ သူသွင်ၵေႃႉၼႆႉၵေႃႈ တူၺ်းထိုင်ပၼ်ၼၢင်းဢသႃႇဝတီႇလီလီဢိတ်းၼိုင်ႈၼႃႇ။ ဢူၺ်း ယွၼ်ႉပိူဝ်ႈမၼ်းလႄႈ ၸဝ်ႈယိင်းႁဝ်းၸင်ႇလႆႈ လႆႈၺႃးတၢမ်ႇၸိူင်ႉၼႆၼႆႉ ပွႆႇမၼ်းဝႆႉႁေၸိူင်ႉၼႆ ဢမ်ႇလီၶႃႈၼႄႇ ၸဝ်ႈယိင်းႁဝ်းၶႃႈ တေမႆႈၸႂ်ႁဵတ်းသင်။ ၵူၼ်းၼၼ်ႉၶႃႈယဝ်ႉ မၼ်းဢမ်ႇၸႂ်ႈၼႃႇ ၼၢင်းဢသႃႇဝတီႇ ဢမ်ႇၸႂ်ႈတူဝ်သုၵ်ႉယုင်ႈ ပဵၼ်တူဝ်ၸဝ်ႈပေႃႈႁဝ်းၼၼ်ႉယဝ်ႉ ဢၼ်ႁႃလွင်ႈသုၵ်ႉယုင်ႈၼႆႉ ယွၼ်ႉပိူဝ်ႈဝႃႈမၼ်းၵႂႃႇႁိမ်တူဝ်မၼ်းၼၢင်းမႃး။ ပဵၼ်ၸိူင်ႉႁိုဝ်ၵေႃႈၶႃႈယဝ်ႉ သူတူၺ်းထိုင်ပၼ်မၼ်းၼၢင်းဢိတ်းၼိုင်ႈၼႃႇ။ ထႅင်ႈလွင်ႈၼိုင်ႈ ႁဝ်းၼႆႉၵေႃႈ ဢမ်ႇယုမ်ႇၸႂ်ၸဝ်ႈၼၢင်းၵၼ်ႇတႃႇၼၼ်ႉၼႃႇ။ ဢေႃႈၶႃႈ။ ဢၢႆပၢင်ႇလၢႆႇလူးၼႆႉ ႁႃႉ ၸႂ်ႈၼႄႇ။ ဢေႃႈ ႁႃႉ ၸၢင်ႈမႄႈၼႆႁႃႉ။ ဢူၺ်း ၸၢင်ႈမႄႈတီႈလႂ်လႃႇ ႁဝ်းလၢတ်ႈဝႃႈ ဢၢႆပၢင်ႇလၢႆႇၼႆႉ။ ပၢင်ႇထႅင်ႈတူဝ်ၼႆႁႃႉ မီးလႂ်။ ဢူၺ်း မၼ်းလၢတ်ႈတေႃႇယၢပ်ႇတႄႉၼၼ်ႉယဝ်ႉဝႃႈၼႃႇ လၢတ်ႈၵေႃႈ မၼ်းပွင်ႇၸႂ်ငၢႆႈငၢႆႈ။ မိူဝ်ႈလႂ်တေလႆႈၶေႉၶဵင်ႇလႃႇ ႁႃတပ်ႉသိုၵ်းၼၵႃးၶဝ် ဢၼ်ဝႃႈၼၼ်ႉၼႃႇ ၵဝ်ၼႆႉၶႂ်ႈတူပ်ႇၼႆဢဝ်ဝႆႉ။ ပေႃးဝႃႈယိၼ်းဢၢႆပၢင်ႇလၢႆႇၼႆတႄႉ မၼ်းၵေႃႈၸမ်ႁွတ်ႈယဝ်ႉၼင်ႇၵဝ်ႇ။ ဢေႃႈ မိူဝ်ႈလဵဝ်ၼႆႉ ၵဝ်ၵေႃႈၶူမ်းတိၼ်ၶူမ်းမိုဝ်းယူႇယဝ်ႉဢႃႈ။ ဢေႃႈ ၶႂ်ႈတူပ်ႇတႄႉယဝ်ႉၼႃႇ။ ဝႃႈသင်ၵေႃႈ ဢေႃႈ ၸိူင်ႉၼႆၼႆႉ ၸိူင်ႉၼႆၼႆႉ ၸဝ်ႈၵႃႇလမၼ်းလၢတ်ႈဝႃႈ မၼ်းၶူမ်းတိၼ်ၶူမ်းမိုဝ်း မၼ်းလႆႈၶေႉၶဵင်ႇမႃး မီးပဵၼ်လၢႆဝၼ်းယဝ်ႉ ဝႃႈၸိူင်ႉၼင်ႇၼႆ။ ဢေႃႈ ၶႂ်ႈၶေႉၶဵင်ႇၼႆ ၸိူင်ႉၼႆၼႆႉဝႃႈ ၵဝ်ၵေႃႈၶႂ်ႈၶေႉၶဵင်ႇယူႇၵူၺ်း ၵဝ်ဢမ်ႇလႆႈၶေႉၶဵင်ႇမႃးၵေႃႈ မီးလၢႆဝၼ်းယဝ်ႉ။ မၼ်းၽိတ်းႁႃႉၼႆႁႃႉ ပဵၼ်သင်မႃးသမ်ႉထွမ်ႇသင်ႇထုၵ်ႇ။ ၵူၼ်းၼၼ်ႉၼႆႉဝႃႈ မၼ်းႁိုဝ်ထွမ်ႇသင်ႇထုၵ်ႇၵႂႃႇၸိူင်ႉၼင်ႇၼႆလႃႇ။ ဢေႃႈ သူၶႂ်ႈဝႃႈၼႆ ၸဝ်ႈၵႃႇလမ်ၶႄႇ။ ၸႂ်ႈ ၸႂ်ႈ ဢႃႈ ဢေႈ ၵမ်း ႁဝ်းၵေႃႈမႃးယဝ်ႉဢႃႈ။ ဢူၺ်း ပွႆႇၵေႃႈၽွင်ႈလႄႈ။ ဢေႃႈ ႁဵတ်းၸိူင်ႉႁိုဝ်လႄႈ ႁွတ်ႈမႃးထိုင်တီႈၼႆႈလႃႇ ဝၼ်းမိူဝ်ႈၼႆႉဢေႃႈ။ ၸွမ်းလူၺ်ႈၸဝ်ႈၼိူဝ်ႁဝ်း မီးၶေႃႈၵႂၢမ်းသင်ႇမႃး မိူဝ်ႈလဵဝ်ၼႆႉ ၸုမ်းၶဝ်ၶႂ်ႈႁွတ်ႈမႃးထိုင်တီႈၼႆႈယဝ်ႉ။ ယွၼ်ႉပိူဝ်ႈၼၼ် ႁႂ်ႈသူႁၢင်ႈႁႅၼ်းႁပ်ႉတွၼ်ႈၶဝ်ဝႃႈၸိူင်ႉၼႆ။ ဢေႃႈ ၼႆဝႃႈ ၶဝ်ပွၵ်ႈမိူဝ်းဝၢၼ်ႈမိူဝ်းမိူင်းၶိုၼ်းယဝ်ႉၼႆလႃႇ။ ၶဝ်ႁူႉလွင်ႈတႄႉမၼ်းၵႂႃႇယဝ်ႉ။ မိူဝ်ႈလဵဝ်ၼႆႉ တမ်ၸႂ် ပေႃးဝႃႈၶဝ်ႁွတ်ႈမႃးၼႆတႄႉ သွၼ်ႁႂ်ႈႁဝ်းထူပ်းႁၼ်တူဝ်ၶဝ်ၵူၺ်းလႃႈ၊ မၼ်းတေလႆႈထူပ်းႁၼ်ၵၼ်တင်းႁဝ်း၊ ႁဝ်းတေၵႅတ်ႇၶႄပၼ်တွၼ်ႈတႃႇၸဝ်ႈၼိူဝ်ႁူဝ်ယူႇၵူၺ်း၊ ယႃႇပေမႆႈၸႂ်လွင်ႈဢၼ်ၼႆႉၼႃႈ။ မိူဝ်ႈလဵဝ်ၼႆႉ တပ်ႉၸုမ်းႁဝ်းၼႆႉၵေႃႈ သုမ်းၵႂႃႇသွင်ၸုမ်းယဝ်ႉ။ တပ်ႉၽီၼႆႉၵေႃႈ တူၵ်းမိူင်းငရၢႆး၊ တပ်ႉသိူဝ်ၼႆႉၵေႃႈ ဢသၢၵ်ႈသဵင်ႈၵႂႃႇမူတ်းယဝ်ႉ ဢမ်ႇမီးသေတူဝ်။ မိူဝ်ႈလဵဝ်ၼႆႉ လူဝ်ႇလႆႈၽၢၼ်ႉတူဝ်ဢိူဝ်ႈ၊ ယႃႇပေထၢင်ႇလဵၵ်ႉပိူၼ်ႈၼင်ႇၵဝ်ႇၼႃႈ။ တမ်ၸႂ်လႃႈ သွၼ်ႁဝ်းလႆႈထူပ်းတူဝ်ၶဝ်ဝႆႉလႃႈ။ ဢူၺ်း ပႂ်ႉၵေႃႈဢိတ်းလႄႈ ပႂ်ႉၵေႃႈဢိတ်းလႄႈ။ ဢူၺ်း တႃႇတေမႃးမီးပိၵ်ႇပဵၵ်ႉဝႆႉ ပေႃးထၢၼ်ႇၼႆလႃႈ ဢၢႆႈၵႃႈလႃႈ။ ၵမ်းၵွၼ်ႇလႄႈ ၵမ်းၵွၼ်ႇလႄႈ။ ဢူၺ်း ဢူၺ်း ပႂ်ႉၵေႃႈၶဝ်ႈလႄႈ။ ဢူၺ်း ၵမ်းၵွၼ်ႇ ၵမ်းၵွၼ်ႇ။ ဢူၺ်း ႁူၺ်း ၶွႆႈပၢင်ႇလၢႆႇဢဝ် ၵမ်းၼႆႉတႄႉ။ ဢူၺ်း ၵေႃႈလႆႈလဵၼ်ႈၼမ်ႉလီလီၵွၼ်ႇ။ ဢူၺ်း ဢူၺ်း။ ဝႃႈ ဢူၺ်း ၼမ်ႉပၢင်ႇလၢႆႇ။ ဢူၺ်း ၵေႃႈလႆႈလဵၼ်ႈၼမ်ႉပၢင်ႇလၢႆႇ တႄႉယဝ်ႉ။ ၵမ်းၵမ်းၵေႃႈ တေလဵၼ်ႈၸွမ်း။ မႃးလႄႈ မႃးလႄႈ ႁဝ်းလဵၼ်ႈၸွမ်းၵၼ်။ မႃးလႄႈ မႃးလႄႈ။ ဢူၺ်း ၼေႃႈ တီႈၶႃႈ မိူဝ်ႈလဵဝ်ၼႆႉ မီးၵူၼ်းပႅၵ်ႇၼႃႈသၢမ်ၵေႃႉ မႃးလဵၼ်ႈၼမ်ႉယူႇတီႈတၢင်းၼိူဝ်။ ပေႃးၸိူင်ႉၼၼ် ၶဝ်ႁွတ်ႈမႃးယဝ်ႉၼႆ သူလူဝ်ႇလႆႈၶိုၼ်ႈၵႂႃႇၶပ်ႉၶိုင်ယဝ်ႉ။ ပွႆႇၶဝ်ဝႆႉၵွၼ်ႇ ႁႂ်ႈၶဝ်လဵၼ်ႈၼမ်ႉလီလီ ပေႃးၵၢင်ဝၼ်းၶမ်ႈမႃးတႄႉ ၶဝ်တေလႆႈႁူႉလွင်ႈႁဝ်းယူႇၵူၺ်း ၼင်ႇၵႂႃႇပဵၼ်ႁိူၼ်းမႃးၼႆ။ ၼေႃႈ တီႈၶႃႈ မိူဝ်ႈလဵဝ်ၼႆႉ မူႇၸုမ်းဢူၺ်းၵေႃႉၶဝ်သၢမ်ၵေႃႉၼၼ်ႉ ၶဝ်ႈမႃးၶႄႉၶဵင်ႇ မူႇၸုမ်းၶုၼ်ၼၵႃးယူႇယဝ်ႉၶႃႈ ၸဝ်ႈႁဝ်းတီႈၶႃႈၼေႃႈ။ မူႇၸုမ်းတၢင်ႇၸုမ်းလူး ပဵၼ်ၸိူင်ႉလႂ် မိူၼ်ၵဝ်ႇယူႇၵူၺ်းတီႈၶႃႈ။ ပေႃးၸိူင်ႉၼၼ်ၵေႃႈ လူဝ်ႇလႆႈသင်ႇလႃႈၶဝ် ႁၢင်ႈႁႅၼ်းၶပ်ႉၶိုင် ႁႂ်ႈမၼ်းၶႅမ်ႉလႅပ်ႈၵမ်းလဵဝ်။ ယႃႇပေပွႆႇႁႂ်ႈၶဝ်ၶၢမ်ႈပူၼ်ႉမႃးလႆႈ ၸွင်ႇပွင်ႇၸႂ်ၼႄ။ ႁိူၺ်း ၵိၼ်တူၺ်းၶွတ်ႇသၵျႃႇၵေႃႈၵွၼ်ႇလႄႈ ႁၢင်ႈလီသေပိူၼ်ႈယဝ်ႉ။ ႁၢင်ႈလီတႄႉဝႃႈၼႃႇ လုၵ်ႈၼၢႆးႁဝ်းၶပ်ႉၶိုင် ပဵၼ်ႁိုဝ်ၵေႃႈၼႆႁႃႉ။ ႁဝ်းပေႉၵႂႃႇထႅင်ႈၸုမ်းၼိုင်ႈ ယင်းဢမ်ႇလႆႈၼႄႇ။ ႁဝ်းတေၶပ်ႉၶိုင်တိုၵ်းယင်းလီလႃႇႁႃႉ။ ပီႈ ၸဝ်ႈပီႈပဵၼ်ၸိူင်ႉႁိုဝ်လႃႇ ၸဝ်ႈပီႈ။ ၸဝ်ႈပီႈပဵၼ်သင်ၶႃႈ။ မိူဝ်ႈလဵဝ် မူႇၸုမ်းႁဝ်း ထူပ်းၽေးၶဵၼ်ယူႇယဝ်ႉဢေႃႈ။ ၽႂ်ၶႃႈလႃႇ။ ႁဝ်းၼႆႉၵေႃႈ ဢမ်ႇယုမ်ႇၸႂ်လႆႈၼင်ႇၵဝ်ႇ။ သူၼၼ်ႉ ၽၢၼ်ႁၢႆႉၵၼ်ဝႆႉႁိုဝ်။ သူဝူၼ်ႉတူၺ်းၶိုၼ်းလီလီ တီႈၼႂ်းၽၢၼ်သူၼၼ်ႉ သူႁၼ်ဢီႈသင်။ ႁၼ်ပၢင်ႇလၢႆႇ ယဝ်ႉၵေႃႈ ႁၼ်မူႇၸုမ်းႁဝ်းၼႆႉ မီးယူႇတီႈၼႂ်းၵွင်ၾႆးၸိူင်ႉၼႆဢေႃႈ။ မူႇၸုမ်းလႃႈၵႃႈ။ ၼႆႉ သူၶႂ်ႈဝႃႈၸိူင်ႉႁိုဝ်လႃႇၼႆႉ လၢတ်ႈမႃးသိုဝ်ႈသိုဝ်ႈလူး။ မူႇၸုမ်းသူတၢင်ႇၸုမ်းၼႆႉ တိုၵ်ႉၵႂႃႇတီႈမူႇၸုမ်းလႃႈၵႃႈ ၸွင်ႇၸႂ်ႈႁိုဝ်။ ပေႃးပဵၼ်ၸိူင်ႉၼၼ်တႄႉ တေပဵၼ်မူႇၸုမ်းၸဝ်ႈၸၢင်ႉၶဝ် ၸေႃႇၵီႇ ဢၢႆႈၵႃလမ်ၶဝ်ၼႆၶႃႈဢေႃႈ။ ထႄႉၽသဵင်ၵႃႈတင်းၸဝ်ႈၽယၵ်ႉ ထႄႉၽသဵင် ဢိၼ်းထရၸၵ်ႉ သွင်ၸၢဝ်းသမုတ်ႉတႃႇ။ လီတူၺ်းတႄႉဝႃႈ။ မူႇၸုမ်းၸဝ်ႈၸၢင်ႉ ၸေႃႇၵီႇ ၸဝ်ႈၵႃႈ ၶိူင်ႈႁႃၶႄႉၶဵင်ႇ မူႇၸုမ်းၽီယၵ်ႉၼၵႃး ပႄႉယဝ်ႉ ၶဝ်ၵေႃႈ ၸႅမ်ႇမူၼ်ႈသိူဝ်းၸႂ် လႄႈၵေႃႈ ၶဝ်ၽွမ်ႉၵၼ် ၽၢႆႇၵႃႈ ယုၵ်ႉဝၢင်းယၢင်ႈ တမ်းၵႆပႆ သဵင်ႈၶၢဝ်ႇတၢင်း မိူဝ်းၼႃႈ တေလႆႈပဵၼ်ၸိူင်ႉႁိုဝ်ၵေႃႈ ဢမ်ႇႁူႉ တေလႆႈထူပ်းၸိူင်ႉႁိုဝ်ထႅင်ႈ ဢၼ်ဝႃႈၼၼ်ႉ ၽႂ်ၵေႃႈ တူဝ်ၵႃႈဢမ်ႇႁူႉထၢင်ႇလၢင်ႇ ဝၢင်းယၢင်ႈၸွမ်းသဵၼ်ႈတၢင်းၵႂႃႇ ၶႂ်ႈပဵၼ်ၸိူင်ႉႁိုဝ်မၼ်းပဵၼ် ပေႃးဝႃႈၶႂ်ႈၶိုၼ်ႈၸွႆႈ တူဝ်ၸဝ်ႈၸၢႆး သၢႆလိူၼ်သၢႆလၢဝ် သွင်ၸဝ်ႈပီႈၼွင်ႉ ထိုင်တီႈပေႃးလႆႈၵတ်းယဵၼ်ၼၼ်ႉယဝ်ႉ။ ယိၼ်းၸူမ်းတႄႉယဝ်ႉ၊ သူၸွႆႈႁဝ်းဝူၼ်ႉမိူဝ်ႈၶမ်ႈဝႃးၼႆႉ။ ႁဝ်းၸွႆႈထႅမ်သူ မိူၼ်ၼင်ႇဝႃႈ ႁဝ်းႁဵတ်းၽိတ်းတေႃႇၸဝ်ႈပေႃႈၼၼ်ႉယဝ်ႉ။ ႁဝ်းႁူႉယူႇ သူလႆႈယၢပ်ႇၸႂ်၊ မိူဝ်းၼႃႈယႃႇပေၸွႆႈႁဝ်းၵေႃႈလႆႈယူႇၵူၺ်း။ သူၼႆႉပဵၼ်ၵူၼ်းလီ။ သူၵေႃႈပဵၼ်ၵူၼ်းလီမိူၼ်ၵၼ်။ မၼ်းဢမ်ႇၸႂ်ႈ၊ ႁဝ်းၼႆႉပဵၼ်လုၵ်ႈလိုမ်းပုင်ႇမုၼ် ႁဵတ်းႁၢႆႉတေႃႇၸဝ်ႈပေႃႈတူဝ်ၸဝ်ႈၵဝ်ႇၶိုၼ်းၸိူင်ႉၼႆ။ ႁဝ်းတေၽၢတ်ႇယၢၼ်တီႈၼႆႈ။ သူတေၵႂႃႇလႂ်လႃႇ။ ႁဝ်းၵေႃႈဢမ်ႇႁူႉယဝ်ႉ။ ဢႃႇ ၸဝ်ႈၸၢႆးသၢႆလၢဝ် ႁွတ်ႈမႃးၼႆၵေႃႈ လီယဝ်ႉၶႃႈ။ မိူဝ်ႈၵႆႈၼႆႉ ၶႃႈတိုၵ်ႉဢၢင်ႈၵႂႃႇၸွမ်းႁႃယူႇၶႃႈ။ ဢူဝ်ႈ ၸဝ်ႈၸၢႆးႁဝ်းၶႃႈ ၵိၼ်ၼမ်ႉၵိၼ်ၵွၼ်ႇၶႃႈလႄႈ။ တူၺ်းၸဝ်ႈၸၢႆးႁဝ်းၼႆႉ ၸႂ်လမ်ၵေႃႈၸႂ်လမ် တွင်ႉၵေႃႈတွင်ႉမႆႈ။ တႄႇသဝၼ်။ ဢေႃႈ တီႈၶႃႈ မိူဝ်ႈလဵဝ်ၼႆႉ မူႇၸုမ်းဢူၺ်းၵေႃႉၶဝ်သၢမ်ၵေႃႉၼၼ်ႉ ၶဝ်ႈမႃးၵႄႈၶဵင်ႇ မူႇၸုမ်းၶုၼ်ၼၵႃးယူႇယဝ်ႉၶႃႈ ၸဝ်ႈႁဝ်းတီႈၶႃႈၼေႃႈ။ မူႇၸုမ်းတၢင်ႇၸုမ်းလူး ပဵၼ်ၸိူင်ႉလႃႇ မိူၼ်ၵဝ်ႇယူႇၵူၺ်းတီႈၶႃႈ။ ပေႃးၸိူင်ႉၼၼ်ၵေႃႈ လူဝ်ႇလႆႈသင်ႇလႃႇၶဝ် ႁၢင်ႈႁႅၼ်းၶပ်ႉၶိုင် ႁႂ်ႈမၼ်းၶႅမ်ႉလႅပ်ႈၵမ်းလဵဝ်။ ယႃႇပေပွႆႇႁႂ်ႈၶဝ်ၶၢမ်ႈပူၼ်ႉမႃးလႆႈ ၸွင်ႇပွင်ႇၸႂ်ၼႄႇ။ ႁိူၺ်း ၵိၼ်တူၺ်းၶွၼ်ႈတၵျႃႇၵေႃႈၵွၼ်ႇလႄႈ ႁၢင်ႈလီသေပိူၼ်ႈယဝ်ႉ။ ႁၢင်ႈလီသေဝႃႈၼႃႇ လုၵ်ႈၼႆႉႁဝ်းၶပ်ႉၶိုင် ပဵၼ်ႁိုဝ်ၵေႃႈၼႆႁႃႉ။ ႁဝ်းပေႉၵႂႃႇတၢင်းသုတ်းၼႆႉ ယွမ်းတႆႈၼႄႇ။ ႁဝ်းတေၶပ်ႉၶိုင်ၸိူင်ႉၼႆလႃႇႁႃႉ။ ပီႈ ၸဝ်ႈပီႈပဵၼ်ၸိူင်ႉႁိုဝ်လႃႇ ၸဝ်ႈပီႈ။ ၸဝ်ႈပီႈပဵၼ်သင်ၶႃႈ။ မိူဝ်ႈလဵဝ် မူႇၸုမ်းႁဝ်း ထူပ်းၽေးၶဵၼ်ယူႇယဝ်ႉ။ ၽႂ်ၶႃႈလႃႇ။ ႁဝ်းၼႆႉၵေႃႈ ဢမ်ႇယုမ်ႇၸႂ်လႆႈၼင်ႇၵဝ်ႇ။ သူၼၼ်ႉ ၽၢၼ်ႁၢႆႉၵၼ်ဝႆႉႁိုဝ်။ သူဝူၼ်ႉတူၺ်းၶိုၼ်းလီလီ တီႈၼႂ်းၽၢၼ်သူၼၼ်ႉ သူႁၼ်ဢီႈသင်။ ႁၼ်ပၢင်ႇလၢႆႇ ယဝ်ႉၵေႃႈ ႁၼ်မူႇၸုမ်းႁဝ်းၼႆႉ မီးယူႇတီႈၼႂ်းၵွင်ၾႆးၸိူင်ႉၼႆ။ မူႇၸုမ်းလႃႈၵႃႈ။ ၼႆႉ သူၶႂ်ႈဝႃႈၸိူင်ႉႁိုဝ်လႃႇၼႆႉ လၢတ်ႈမႃးသိုဝ်ႈသိုဝ်ႈလူး။ မူႇၸုမ်းသူတၢင်ႇၸုမ်းၼႆႉ တိုၵ်ႉၵႂႃႇတီႈမူႇၸုမ်းၼၵႃး ၸွင်ႇၸႂ်ႈႁိုဝ်။ ပေႃးပဵၼ်ၸိူင်ႉၼၼ်တႄႉ တေပဵၼ်မူႇၸုမ်းၸဝ်ႈၸၢင်ႉၶဝ် ၸေႃႇၵီႇ ဢၢႆႈၵႃလမ်ၶဝ်ၼႆၶႃႈဢေႃႈ။ ထႅပ်ႈသဵၼ်ႈ ၵႃႈတင်ႈၸဝ်ႈၽယၵ်ႉ ထႅပ်ႈသဵၼ်ႈ ဢိၼ်းထရၸၵ်ႉ သွင်ၸၢတ်ႈသမုတ်ႉတရႃႇ။ လီတူၺ်းတႄႉဝႃႈ။ မူႇၸုမ်းၸဝ်ႈၸၢင်ႉ ၸေႃႇၵီႇ ၸဝ်ႈၵႃႈ ၶိူင်ႈႁႃၶႄႉၶဵင်ႇ မူႇၸုမ်းၽီယၵ်ႉ မၼ်းၵႃႈသေယဝ်ႉ ၶဝ်ၵေႃႈၵႅမ်မူၼ်ႈသိူဝ်းၸႂ် လႄႈၵေႃႈ ၶဝ်ၽွမ်ႉၵၼ် ၽၢႆႇၵႃႈယုၵ်ႉဝၢင်းယၢင်ႈ တမ်းတႆႇပႆသဵင်ႈၶၢဝ်ႇတၢင်း မိူဝ်းၼႃႈ တေလႆႈပဵၼ်ၸိူင်ႉၵေႃႈဢမ်ႇႁူႉ တေလႆႈထူပ်းၸိူင်ႉႁိုဝ်သႅင် ဢၼ်ဝႃႈၼၼ်ႉ ၽႂ်ၵေႃႈ တူၵ်းတၢင်းႁူႉထၢင်ႇလၢင်ႇ။ ၵႂၢင်ႈယၢင်ႈသွမ်း သဵၼ်ႈတၢင်းၵႂႃႇ ၶႂ်ႈပဵၼ်ၸိူဝ်ႉမၼ်းပဵၼ်။ ပေႃးဝႃႈၶဝ်လႆႈၶိုၼ်ႈၸွႆႈ တူဝ်ၸဝ်ႈၸၢႆး သၢႆလိူၼ်သၢႆလၢဝ် သွင်ၸဝ်ႈပီႈၼွင်ႉ ထိုင်တီႈပေႃးလႆႈၵတ်းယဵၼ်ၼၼ်ႉယဝ်ႉ။ ယိၼ်းၸူမ်းတႄႉယဝ်ႉ၊ သူၸွႆႈႁဝ်းဝူၼ်ႉမိူဝ်ႈၶမ်ႈဝႃးၼႆႉ။ ႁဝ်းၸွႆႈထႅမ်သူ မိူၼ်ၼင်ႇဝႃႈ ႁဝ်းႁဵတ်းၽိတ်းတေႃႇၸဝ်ႈပေႃႈၼၼ်ႉယဝ်ႉ။ ႁဝ်းႁူႉယူႇ သူလႆႈယၢပ်ႇၸႂ်၊ မိူဝ်းၼႃႈယႃႇပေၸွႆႈႁဝ်းၵေႃႈလႆႈယူႇၵူၺ်း။ သူၼႆႉပဵၼ်ၵူၼ်းလီ။ သူၵေႃႈပဵၼ်ၵူၼ်းလီမိူၼ်ၵၼ်။ မၼ်းဢမ်ႇၸႂ်ႈ၊ ႁဝ်းၼႆႉပဵၼ်လုၵ်ႈလိုမ်းပုင်ႇမုၼ် ႁဵတ်းႁၢႆႉတေႃႇၸဝ်ႈပေႃႈတူဝ်ၸဝ်ႈၵဝ်ႇၶိုၼ်းၸိူင်ႉၼႆ။ ႁဝ်းတေၽၢတ်ႇယၢၼ်တီႈၼႆႈ။ သူတေၵႂႃႇလႂ်လႃႇ။ ႁဝ်းၵေႃႈဢမ်ႇႁူႉယဝ်ႉ။ ဢႃႈ ၸဝ်ႈၸၢႆးသၢႆလၢဝ် ႁွတ်ႈမႃးၼႆၵေႃႈ လီယဝ်ႉၶႃႈ။ မိူဝ်ႈၵႆႈၼႆႉ ၶႃႈတိုၵ်ႉဢၢင်ႈၵႂႃႇၸွမ်းႁႃယူႇၶႃႈ။ ဢူဝ်ႈ ၸဝ်ႈၸၢႆးႁဝ်းၶႃႈ ၵိၼ်တၢင်းၵိၼ်ၵွၼ်ႇၶႃႈလႄႈ။ တူၺ်းၸဝ်ႈၸၢႆးႁဝ်းၼႆႉ ၸႂ်လမ်ၵေႃႈၸႂ်လမ် တွင်ႉၵေႃႈတွင်ႉမႆႈ။ ဢေႃႈ ၶႂၢင်းပၼ်ဢိတ်းၼိုင်ႈၶႃႈ ၸဝ်ႈၸၢႆး။ ဢေႈ ၸဝ်ႈၸၢႆးသၢႆလိူၼ်ၼႆႉ သမ်ႉႁၢႆၵႂႃႇလႂ်ယဝ်ႉၶႃႈၼေႃႈ။ ယဝ်ႉၵေႃႈ ၽီယၵ်ႉဢွၼ်ႇတူဝ်ၼၼ်ႉၶႃႈလူး ဢမ်ႇလူဝ်ႇမႆႈၸႂ်တွၼ်ႈတႃႇၶဝ်။ မိူဝ်ႈလဵဝ်ၼႆႉ ၶဝ်မီးတၢင်းသိူဝ်းၸႂ် တင်းတေတွင်ႉမႆႈဢီႈသင်ယဝ်ႉၵွၼ်ႇဢေႃႈ။ ဢေႃႈ။ ႁဝ်းႁူႉယူႇၵူၺ်း သူၼႆႉမီးၼမ်ႉၸႂ်လီတေႃႇႁဝ်း။ ႁဝ်းၼႆႉၵေႃႈ ဢမ်ႇၶႂ်ႈပဵၼ်လုၵ်ႈလိုမ်းပုင်ႇမုၼ်ၸိူင်ႉၼႆ။ ပေႃးၸိူင်ႉၼၼ် ဢဝ်ၸႂ်သူဝႃႈ ႁႂ်ႈသူၵၢမ်ႇလီသေၵမ်းၼၼ်ႉၼႃႇ။ ပေႃးဝႃႈၸဝ်ႈပီႈႁဝ်းမီးၼမ်ႉၸႂ်လီ မိူၼ်ၸိူင်ႉၼင်ႇသူတႄႉ တေလီတႄႉယဝ်ႉ။ ႁဝ်းၵေႃႈတေဢမ်ႇလႆႈမႃးယၢပ်ႇၸႂ်ယူႇတီႈၼႂ်းထိူၼ်ႇၼႆႉ။ ထၢင်ႇတႄႉ မိူဝ်ႈလဵဝ် ၸဝ်ႈပီႈၼႆႉၵေႃႈ တေၵႂႃႇႁွတ်ႈၼႃႈသိုၵ်းပွတ်းတႂ်ႈပုၼ်ႉယဝ်ႉ။ ႁဝ်းတေၵႂႃႇၵွၼ်ႇၼႃႈ။ ဢေႃႈ ၸဝ်ႈၸၢႆးႁဝ်း ၵႂႃႇတၢင်းလႂ်မႃးၶႃႈလႃႇၼႆႉ။ ၵဝ်ၵႂႃႇသူင်ႇသွႆႈသႅင်မူမႃးဢေႃႈ။ ဢိူဝ်ႈ သွႆႈသႅင်မူၵႂႃႇလႂ်ၶႃႈလႃႇ ၸဝ်ႈပီႈ။ မိူဝ်ႈတၢင်းၼႆႉ ၼွင်ႉဢမ်ႇၶဝ်ႈၸႂ်ၼိူဝ်မၼ်း၊ ၼွင်ႉၸၼ်တၢင်းမၼ်းယူႇ ဢမ်ႇၸႂ်ႈၼႄႇ။ ၸႂ်ႈယူႇ၊ ၶႃႈၸၼ်တၢင်းၼိူဝ်မၼ်း၊ ၵူၺ်းၵႃႈ ၶႃႈၶဝ်ႈၸႂ်၊ ၶႃႈဝူၼ်ႉဝႃႈ မၼ်းၼႆႉပဵၼ် ၽူႈတွပ်ႇတၢင်းၼႂ်း မူႇၸုမ်းႁဝ်း ၸိူင်ႉၼင်ႇၼႆၶႃႈဢေႃႈ ၸဝ်ႈပီႈ။ ဢေႃႈ ၸဝ်ႈၸၢႆးသၢႆလၢဝ်ႁဝ်းၶႃႈ၊ မၼ်းမိူဝ်ႈလႂ်ၵေႃႈ ပွႆႇႁႂ်ႈမၼ်းမိူဝ်းသေၶႃႈလႄႈ။ ႁဝ်းၶႃႈၼႆႉၵေႃႈ တေဢမ်ႇလႆႈၼင်ႈပႂ်ႉၽၢၼ်ႉတူဝ်ယူႇၸိူင်ႉၼႆၶႃႈၼႃႇ။ ၸဝ်ႈလိင်းလမ်ၼၼ်ႉၼႆႉၵေႃႈ သၢင်ႇထုၵ်ႇယဝ်ႉ။ မၼ်းမိူဝ်းၵႂႃႇၼႆၵေႃႈ ပွႆႇမၼ်းမိူဝ်းသေ။ မိူဝ်ႈလဵဝ်ၼႆႉ ႁဝ်းၼႆႉၵေႃႈ ဢမ်ႇလႆႈၶမ်ၸႂ် လွင်ႈဝႃႈမၼ်းၼႆႉပဵၼ်ၽူႈၸွပ်ႇတၢင်းၼႂ်းၸိူင်ႉၼၼ်ၼၼ်ႉၼႃႇ ၸဝ်ႈၼွင်ႉ။ ၶႃႈထၢင်ႇဝႃႈ တေဢမ်ႇလႆႈထူပ်းႁၼ်ၸဝ်ႈယိင်းယဝ်ႉၼႃႇ။ သူႁူႉယဝ်ႉဢမ်ႇၸႂ်ႈၼႄႇ၊ မိူဝ်ႈလဵဝ်ႁဝ်းၼႆႉပဵၼ်ၵူၼ်းၵေႃႉလဵဝ်။ ႁူႉယဝ်ႉၶႃႈ။ မၢင်ပွၵ်ႈမၢင်လၢႆးၼႆႉၵေႃႈ ပဵၼ်ၵူၼ်းၵေႃႉလဵဝ်ၼႆႉ မၼ်းလီယူႇယဝ်ႉၶႃႈ။ ဢမ်ႇမီးၽႂ်တေမႃးတႄႉတႄႉတႄႉတူဝ်ႁဝ်းလႆႈ။ မိူဝ်ႈလဵဝ်ၼႆႉ ႁဝ်းၶီငဝ်၊ ႁဝ်းတေလႆႈၵႂႃႇတီႈလႂ်လီ ဢမ်ႇႁူႉယဝ်ႉ။ ၼႃႈႁၢင်ႈၼီႈ ဝူၼ်ႉၸွႆႈႁဝ်းဢိတ်းၼိုင်ႈ ႁဝ်းတေၵႂႃႇတီႈလႂ်။ ၸဝ်ႈယိင်းႁဝ်းဝူၼ်ႉၵႂႃႇႁႃၸဝ်ႈၸၢႆးယၵ်ႉၶသီႇရိ ၼႃႈသိုၵ်းပွတ်းတႂ်ႈပုၼ်ႉ တေလီၶႃႈဢေႃႈ။ မိူဝ်ႈလဵဝ်ၼႆႉ ဢလွင်းၵၢင်ၶႃ သႅင်လႄႈၶွၼ်သၵ်ႉၵျႃႇႁဝ်းၶႃႈၼႆႉၵေႃႈ တွၼ်ႈၸဵတ်းတႄႉသုတ်းၵႂႃႇ တီႈၼႆႈယဝ်ႉၶႃႈလႄႈ။